ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဵတ်းဝႆႉမိူဝ်ႈပႆႇတၢႆ လီတွၼ်းၵႆ။ ႁေႃးဝႆႉမိူဝ်ႈဝၼ်းထီႉ 30 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ၊ ပီၶရိတ်ႉ 2024။ ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ႁႃဢၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပွႆႇဢဝ်ဝႆႉတူဝ်သိုဝ်ႈသိုဝ်ႈ ဢီႇဝီႇၶဵင်ႇ ဢီႇဝီႇယွၼ်ႇယၢၼ်း။ ပွႆႇဢဝ်ၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းၸီႉသင်ႇလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိူင်းၵၼ်မႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၶၢဝ်းယၢမ်းပုၼ်ႈတႃႇႁဝ်းတေႁဵတ်း ၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇၼႆႉ မၼ်းၵေႃႈၵႄႇမႃး လိူဝ်ၶၢဝ်းယၢမ်းၵႄႇ ပေႃးမီးၶၢဝ်းယၢမ်းၵႃႈႁိုဝ်။ ၵွပ်ႈၼၼ် ၶၢဝ်းယၢမ်းတီႈဢၼ်ပူၼ်ႉၵႂႃႇၼၼ်ႉ မၼ်းၼမ်လိူဝ်သေ ၶၢဝ်းယၢမ်းဢၼ်တႃႇႁဝ်းတေႁဵတ်းတၢင်းၼႃႈၼႆႉ ၼႆ ယွၼ်ႉပိူဝ်ႈၼၼ်လႄႈ ႁႂ်ႈႁဝ်းၶဝ်ႈၸႂ်ပွင်ႇၸႂ် ဝႆႉၼမ်ႉၼၵ်း ပုၼ်ႈတႃႇ ဢၼ်ႁဝ်းမႃးၸၢင်ႈတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉ။ ပေႃးႁဝ်းမီးလွင်ႈတၢင်းၶတ်းၸႂ်ၼႆၵေႃႈ ႁဝ်းၵေႃႈ တေႁူႉၸၵ်းသဵၼ်ႈတၢင်းမၼ်း။ တီႈတႄႉမၼ်းၵေႃႈမီးလွင်ႈတၢင်းႁတ်း လွင်ႈတၢင်းၶတ်းၸႂ် လွင်ႈတၢင်းပွင်ႇၸႂ် လွင်ႈတၢင်းႁတ်းႁၢၼ် ဝႆႉမိူၼ်ႁိုဝ်ၼႆ ဝႆႉမိူၼ်ႁဝ်းယူႇႁိူၼ်းၼႆႉ ႁဝ်းၵိၼ်ၶဝ်ႈဝၼ်းလႂ်သၢမ်တႃႇသီႇတႃႇ ၶႂ်ႈၵိၼ်လႂ် ၶႂ်ႈၵိၼ်သင်ၵေႃႈၵႂႃႇႁႃ ၵႂႃႇႁဵတ်းၵိၼ် ၵႂႃႇသိုဝ်ႉၵိၼ် လဵင်ႉမၼ်းယူႇၵူႈမိူဝ်ႈၵူႈဝၼ်း။ ဢႃႇႁႃႇရတၢင်းသူပ်း ဢႃႇႁႃႇရတၢင်းတူဝ်ၼႆႉ ႁဝ်းလဵင်ႉပၼ်မၼ်းယူႇၵူႈဝၼ်း။ ပေႃးဢမ်ႇလဵင်ႉၵေႃႈဢမ်ႇလႆႈ။ တိုၼ်ႇၸဝ်ႉမႃး သုၵ်ႈၼႃႈသီၶဵဝ်ႈ ဝႆႈၽြႃး ၼင်ႈၽႃႇဝၼႃႇ ပေႃးထိုင်ၶၢဝ်းယၢမ်းမႃးၼႆၵေႃႈ ၵမ်ႈၼမ်ၼႆႉ ပေႃးယူႇႁိူၼ်းၼႆႉ ပေႃးမီးၶၢဝ်းယၢမ်းဝႆႈဢႃႈ။ တိုၼ်ႇၸဝ်ႉမႃးၵေႃႈ ၵႆႇၶၼ် တႃဝၼ်းပေႃးၶိုၼ်ႈဢဝ်ၼႃႇ ႁဝ်းလူဝ်ႇၼႅတ်ႈ ၵႂႃႇႁႃၶဝ်ႈၵၢတ်ႇ ၶဝ်ႈသင်ၼႆလႄႈ ၵႂႃႇႁႃသိုဝ်ႉ ဢႃႇႁႃႇရ မႃးလဵင်ႉတူဝ်လဵင်ႉၸႂ်ႁဝ်းၼၼ်ႉ ႁဵတ်းၸိူင်ႉၼႆယူႇ ထိုင်ဝၼ်း ၵူႈဝၼ်း ၵူႈဝၼ်း ပူၼ်ႉၵႂႃႇ ဝၼ်းလႂ်လၢႆလၢႆပွၵ်ႈ သင်ဝႃႈႁဝ်းလဵင်ႉဢႃႇႁႃႇရတၢင်းၸႂ် မိူၼ်ၼင်ႇႁဝ်းလဵင်ႉဢႃႇႁႃႇရတၢင်းတူဝ်ႁဝ်းၼႆႉ မၼ်းတေၶႅမ်ႉၵႂႃႇႁိုဝ်။ သင်ဝႃႈၼႂ်း 1 ပီ မီးယူႇ 360 ဝၼ်းပၢႆၼႆႉ တႃႇႁဝ်းတေလဵင်ႉဢႃႇႁႃႇရတၢင်းၸႂ်ၼႆႉ မၼ်းတေမီးမွၵ်ႈၵႃႈႁိုဝ် ဢၢၼ်ႇပေႃးလႆႈဢေႃႈ။ ဢၼ်ႁဝ်းလဵင်ႉဢႃႇႁႃႇရတၢင်းသူပ်းတၢင်းတူဝ်ၼႆႉ ၵူႈဝၼ်းဢႃႈ မၼ်းဢမ်ႇၸႂ်ႈဝၼ်းပွၵ်ႈလဵဝ် ဝၼ်းၼိုင်ႈလၢႆလၢႆပွၵ်ႈဢႃႈ။ ၵူၺ်းၵႃႈ လဵင်ႉယဝ်ႉၵေႃႈယဝ်ႉၵႂႃႇ လဵင်ႉယဝ်ႉၵေႃႈယဝ်ႉၵႂႃႇ ၵႃႈၼၼ်ႉ။ ၸင်ႇဝႃႈ ဢႃႇႁႃႇရတၢင်းၸႂ်ၼႆႉ မၼ်းပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈတင်းသဵင်ႈ။ ယၢင်ႇၼႆၵေႃႈ မၼ်းလုၵ်ႉတီႈၸႂ်မႃးမူတ်းဢႃႈ။ ၵွပ်ႈပိူဝ်ႈၸႂ်ဝူၼ်ႉဢမ်ႇလီ သူပ်းလၢတ်ႈဢမ်ႇလီ ယဝ်ႉၵေႃႈ တူဝ်ႁဵတ်းဢမ်ႇလီ လုၵ်ႉတီႈၸႂ်ဝူၼ်ႉဢွၼ်တၢင်း ၸင်ႇတေလၢတ်ႈဢွၵ်ႇ ၸင်ႇတေလႆႈႁဵတ်းတႄႉ ပေႇၸႂ်ဢဝ်ၼႆၵေႃႈ ၵႂႃႇဢဝ် လွင်ႈဢမ်ႇလီၼၼ်ႉ။ ၸႂ်ဝူၼ်ႉၶႂ်ႈႁဵတ်းတၢင်းလီ သမ်ႉလႆႈလၢတ်ႈဢွၵ်ႇ သမ်ႉလႆႈႁဵတ်းတႄႉ သမ်ႉႁူမ်ၸူမ်း ၸွမ်းဢၼ်လႆႈႁဵတ်းၼၼ်ႉၼႆၵေႃႈ ၵုသူဝ်ႇၵေႃႈၵိူတ်ႇၵမ်းလဵဝ်။ တွၼ်ႈႁဝ်းဝူၼ်ႉၵေႃႈ ဝႃႈပဵၼ်ၵုသူဝ်ႇ၊ ႁဝ်းႁူမ်ၸူမ်းၼႆၵေႃႈ ပဵၼ်ၵုသူဝ်ႇ ပဵၼ်တၢင်းလီဢေႃႈ။ ၸင်ႇဝႃႈ ဢႃႇႁႃႇရတၢင်းၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၸင်ႇဝႃႈ မၼေႃးၵၢမ်ႇ ဝၸီႇၵၢမ်ႇ ၵႃႇယၵၢမ်ႇ လုၵ်ႉတီႈၸႂ်ဝူၼ်ႉ သူပ်းလၢတ်ႈ တူဝ်ႁဵတ်းၼၼ်ႉ။ ၸင်ႇဝႃႈ ဢၼ်ႁဝ်းမႃးသၢင်ႈတိုဝ်းၵမ်ၵၼ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမိူၼ်ၼင်ႇ ႁဝ်းလဵင်ႉဢႃႇႁႃႇရတၢင်းၸႂ် မၼ်းၶၢတ်ႇမႃး ႁိုင်ၼႃႇ။ ၵွပ်ႈပိူဝ်ႈၶၢဝ်းယၢမ်း ဢၼ်မၼ်းလိူဝ်ၵႂႃႇၼၼ်ႉ မၼ်းပဵၼ်ၶၢဝ်းယၢမ်း ပုၼ်ႈတႃႇၵိလေႇသႃႇ လွင်ႈတၢင်းဢႃႉ လွင်ႈတၢင်း ဢဝိၸ်ႉၸႃႇ လွင်ႈတၢင်းတၼ်ႇႁႃႇ မၼ်းႁဵတ်းၵၢၼ်ယူႇ တင်းမိူဝ်ႈတင်းဝၼ်း ႁဵတ်းၵၢၼ်ယူႇ တင်းဝူင်ႈတင်းလိူၼ် ႁဵတ်းၵၢၼ်ယူႇ တင်းပီၼႆႉ ႁဝ်းဢမ်ႇတၼ်းႁူႉတူဝ် မၼ်းၵေႃႈႁဵတ်းၵၢၼ်ယူႇ တင်းဝၼ်းတင်းၶိုၼ်း တင်းဝူင်ႈတင်းလိူၼ်တင်းပီ ႁင်းမၼ်း။ ႁဝ်းပွင်ႇဝႃႈ ႁဝ်းတူၵ်းသုမ်းမၼ်းယူႇ။ တွၼ်ႈႁဝ်းမႃးႁဵတ်းၵၢၼ်တြႃး ဢဝ်မႃးပိုတ်ႇ ပၢင်တြႃး 11 ဝၼ်းၼႆႉ ဝၼ်းလႂ်ၼႆႉ 8 ၸူဝ်ႈမူင်း၊ ပွၵ်ႈလႂ် 2 ၸူဝ်ႈမူင်း၊ ဝၼ်းၼိုင်ႈႁႃႉ မီး 24 ၸူဝ်ႈမူင်း။ ဢၼ်လႂ်ၼမ်၊ ဢႃႇႁႃႇရတၢင်းၸႂ်ၼမ်ႁႃႉ၊ ဢႃႇႁႃႇရတၢင်းတူဝ်တၢင်းသူပ်းၼမ်ႁႃႉၼႆႉ ၵိလေႇသႃႇၼႆႉၼမ်လိူဝ် ဢၼ်ႁဝ်းႁဵတ်းႁႃႉၼႆႉ ၼႆႉၵေႃႈ ပေႃးမႃးဝူၼ်ႉထတ်းတူၺ်းၼႆႉ ၼႂ်းၶၢဝ်းတၢင်းယူႇ 24 ၸူဝ်ႈမူင်းၼႆႉ ႁဝ်းလႆႈတိုၵ်းတေႃး ၽႃႇဝၢင်းပႅတ်ႈၵိလေႇသႃႇ၊ တိုၵ်းတေႃးတၼ်ႇႁႃႇ၊ တိုၵ်းတေႃးဢဝိၸ်ႉၸႃႇ၊ လွင်ႈတၢင်းယုမ်ႇၽိတ်းဝူၼ်ႉၽိတ်းၼႆႉ 8 ၸူဝ်ႈမူင်း၊ 8 8 16။ ယဝ်ႉၵေႃႈ ဢၼ်ပႅတ်ႇ မၼ်းပေႃးပေႉႁဝ်းပႅတ်ႇပုၼ်ႈၼၼ်ႉၼႃႇ။ လႄႈဝႃႈ ႁဝ်းယင်းတူၵ်းသုမ်းမၼ်းယူႇၵူႈဝၼ်းယူႇၼႆႉ ႁဝ်းမႃးႁဵတ်းပၢင်တြႃး ၼင်ႈတြႃးၼႆႉ ယႃႇပေထၢင်ႇဝႃႈ ႁဝ်းမႅတ်ႈမၼ်းတိူဝ်ႉ။ ဢၼ်ႁဝ်းဢမ်ႇႁဵတ်းၵူႈဝၼ်းဝၼ်း ပူၼ်ႉမႃးၵူႈဝူင်ႈၵူႈလိူၼ်ၵူႈပီၼႆႉ မၼ်းတေၵႃႈႁိုဝ်၊ မၼ်းတေၵဵပ်းၵဵပ်းသိမ်းသိမ်းႁွမ်ႁွမ်။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းပွတ်ႇသုၵ်ႈသီ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ်။ ပေႃးဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ ႁဝ်းလႆႈမႃးပွတ်ႇပွတ်ႇသုၵ်ႈသုၵ်ႈသီသီထူဝ်းထူဝ်းပၼ်မၼ်း။ ၵွပ်ႈပိူဝ်ႈဝႃႈ မၼ်းလႆႈႁဵတ်းမႃးႁိုင် မိူၼ်ၼင်ႇ ပွၵ်ႈတွင်း ပေႃးႁဝ်းဢမ်ႇလႆႈပွတ်ႇလႆႈသုၵ်ႈလႆႈသီပၼ်မၼ်းသေႇသေႇ ပေႃးၸႂ်ႉၶၢဝ်းယၢမ်းၵႂႃႇ 3 ဝၼ်း 7 ဝၼ်း ၶၢၼ်မၼ်းၵေႃႈၶိုၼ်ႈ ဢွင်ၵေႃႈၶိုၼ်ႈ။ တေလႆႈပွတ်ႇလႆႈသုၵ်ႈၵၼ်မၼ်းယူႇတိၵ်းတိၵ်းၼၼ်ႉၼႃႇ မိူၼ်ၼင်ႇၵွၵ်းတွင်းဝႃႈ ၸႂ်ႁဝ်းၼၼ်ႉ မၼ်းဝႆးၼႃႇဝႃႈ ပေႃးလိုမ်းမိူဝ်ႈလႂ်ၵေႃႈ မၼ်းၵေႃႈမႃးမိူဝ်ႈၼၼ်ႉၵမ်းလဵဝ်ဢႃႈ မႃးၵူႈၶိင်ႇၵူႈၶၢဝ်းယၢမ်းဝႃႈ ပိူင်တႅၵ်ႈမၼ်းၼၼ်ႉ မိူၼ်ၼင်ႇၼၼ်ဝႃႈ ၸင်ႇဝႃႈ ပေႃးႁဝ်းဝႆႉၸႂ်မိူၼ်ၼင်ႇဢၼ်ႁဝ်းလဵင်ႉသူပ်းလဵင်ႉတူဝ်ႁဝ်းၼႆႉ မိူၼ်ဢၼ်ႁဝ်းလဵင်ႉၸႂ်ၼႆႉ မၼ်းတေၶႅမ်ႉၵႃႈႁိုဝ်။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉၼႆႉ မၼ်းပဵၼ်ၵၢၼ်ဢႃႇႁႃႇရတၢင်းၸႂ် မၼ်းတေပွတ်ႈသုၵ်ႈသီၸႂ် ႁႂ်ႈၸိုၼ်ႈပွတ်ႇၶၢဝ်သႂ် တေႃႇထိုင် ၸႂ်ဢဝိၸ်ႉၸႃႇ ၸႂ်တၼ်ႇႁႃႇ ၸႂ်ၵိလေႇသႃႇလူင်ၼႆႉ မၼ်းတေတတ်းတူၵ်းပုတ်းၶၢတ်ႇၵႂႃႇ။ ၵူၺ်းၵႃႈ မၼ်းမီးတီႈဢၼ်ႁဝ်းမေႃဝႆႉဝၢင်းၸႂ်လႆႈႁႃႉ ဝႆႉၸႂ်ဝၢင်းၸႂ်လႆႈႁႃႉၼႆႉ ဢၼ်ၼၼ်ႉပဵၼ်ထႅင်ႈလွင်ႈၼိုင်ႈ။ ၸင်ႇဝႃႈ ပေႃးမီးလွင်ႈတၢင်း မီးလွင်ႈတၢင်းၵၢၼ်ၼမ်ၼႆၵေႃႈ ပေႃးႁဝ်းဝူၼ်ႉၼမ် ပေႃးႁဝ်းမီးၵၢၼ်ၼမ်ၵေႃႈဝူၼ်ႉၼမ် ပေႃးမီးၼမ်ၵေႃႈဝူၼ်ႉၼမ် ပေႃးမီးၵႄႇၵေႃႈဝူၼ်ႉၵႄႇ ပေႃးဢမ်ႇမီးၵေႃႈ ဢမ်ႇမီးလွင်ႈတၢင်းဝူၼ်ႉသင်။ ၸင်ႇဝႃႈ မီးၼမ်ၵေႃႈတုၵ်ႉၶၼမ် မီးၵႄႇၵေႃႈတုၵ်ႉၶၵႄႇ ဢမ်ႇမီးၵေႃႈ ဢမ်ႇမီးလွင်ႈတၢင်းတုၵ်ႉၶ လိူဝ်သေ တုၵ်ႉၶတူဝ်ၼႆႉၵေႃႈ လူဝ်ႇၸုၼ်ႉတူဝ်၊ တုၵ်ႉၶၸႂ် လူဝ်ႇၸုၼ်ႉၸႂ်၊ တုၵ်ႉၶၸဵပ်း လူဝ်ႇၸုၼ်ႉၸဵပ်းလႄႈ မၼ်းလူဝ်ႇလႆႈၵႂႃႇၸုၼ်ႉတၢင်းၼွၵ်ႈၼမ်။ ၵူၺ်းၵႃႈ ၵမ်ႈၼမ်ၼႆႉ တၢင်းၼွၵ်ႈမၼ်းယႃႉၵဝ်ႇ တီႈတီႈဢႃႈ ဢတ်ႉတၼွၵ်ႈဢႃႈ ပိူၼ်ႈႁွင်ႉ ဢတ်ႉတၼွၵ်ႈမၼ်းၼမ်ဢႃႈ။ ၵဝ်ပဵၼ် ပဵၼ်ၵဝ် ၵဝ်မီးၼၼ်ႉၼႃႇ ဢတ်ႉတၼွၵ်ႈၼၼ်ႉ။ ပေႃးမႃးမိူဝ်ႈလႂ်ၼႆႉ ၶုၵ်းၸႂ်လႆႈယူႇ၊ ၶုၵ်းၸႂ်လႆႈၵေႃႉၼႆႉၵေႃႉၼႃႇ၊ ၶုၵ်းၸႂ်လႆႈႁိူၼ်းၼႆႉႁိူၼ်းၼႃႇ၊ ၶုၵ်းၸႂ်လႆႈဝၢၼ်ႈၼႆႉဝၢၼ်ႈၼႃႇ၊ ၶုၵ်းၸႂ်လႆႈမိူင်းၼႆႉမိူင်းၼႃႇ။ ၼႆႉႁွင်ႉဢတ်ႉတၼွၵ်ႈ။ ပေႃးမၼ်းၸဵပ်း ပေႃးမၼ်းၵူၼ်ႈ မၼ်းၶိုၼ်ႈမႃးၼႆႉ မၼ်းၸင်ႇတေႁၼ်ၵဝ်၊ မၼ်းၸင်ႇတေႁၼ်ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးမၼ်းႁၼ်ယဝ်ႉၵေႃႈ ဢဝ်ဢွၵ်ႇ။ ၸင်ႇဝႃႈ ပေႃးႁဝ်းဝၢင်းလႆႈၼႆႉ ဝႆးၼႆၵေႃႈ မၼ်းၵေႃႈထိုင်ဝႆးၼၼ်ႉၼႃႇ။ ဢၼ်မၼ်းလီၵူဝ်ၼႃႇၼႆႉ ဢတ်ႉတၼွၵ်ႈၼႆႉဝႃႈ။ ဢတ်ႉတၼႆႉၼႆႉ ႁဝ်းလူဝ်ႇႁတ်းၼႆႉ ဢၼ်မၼ်းၵႆႉၼိပ်ႉၸၢၵ်ႈယႃႉၵဝ်းၼၼ်ႉ ႁဵတ်းႁႂ်ႈႁဝ်းၸႂ်ၽူင်ႉၸႂ်ပိဝ်ၼၼ်ႉ ဢၼ်ၼၼ်ႉၼႃႇ လီၵူဝ်ၼႃႇ။ မၼ်းယႃႉ မၼ်းၼိပ်ႉၸၢၵ်ႈ မၼ်းၵဝ်းတိၵ်းတိၵ်းဝႃႈ။ ပေႃးဝႃႈမၼ်းမီးလွင်ႈၼၼ်ႉယဝ်ႉၼႆၸိုင် ႁဝ်းၵေႃႈဝူၼ်ႉၼႃႇ ဢီႈသင်ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ႁိူၼ်းပေႃႇမႃးၵေႃႈ ဢမ်ႇမီးႁိူၼ်း။ ၶွင်ဝႃႈမၼ်း ႁဝ်းၵိူတ်ႇမႃးၼႆႉ မၼ်းၵိူတ်ႇမႃးၸွမ်းႁဝ်းၼင်ႇၵဝ်ႇလူးၼၼ်ႉ ႁိူၼ်းၼၼ်ႉၵေႃႈ ပေႃးဝူၼ်ႉတိုၵ်းတိုၵ်း မၼ်းၵေႃႈ ၶုၵ်းၸႂ်လႆႈ။ ပီႈၼွင်ႉၼႆႉၵေႃႈ ပီႈၼွင်ႉၵေႃႈ ဢမ်ႇမႃးၸွမ်းႁဝ်းလူး မိူဝ်ႈႁဝ်းၵိူတ်ႇမႃးၼၼ်ႉ။ ၶုၵ်းၸႂ်လႆႈပေႃႈမႄႈႁဝ်းၼႆႉၵေႃႈ ၼၼ်ႉၼင်ႇၵဝ်ႇ မၼ်းဢမ်ႇမႃးၸွမ်းႁဝ်း။ မၼ်းၶုၵ်းၸႂ်လႆႈလုၵ်ႈၼႆႉ ၶုၵ်းၸႂ်လႆႈဢုတ်ႉၸႃႇၶူဝ်းၶွင် ၶုၵ်းၸႂ်လႆႈၵၢၼ်ငၢၼ်းၸိူဝ်းၼၼ်ႉ တင်ႈတႄႇဢဝ်ၵိူတ်ႇမႃးၼႆႉ မၼ်းဢမ်ႇမႃးၸွမ်းႁဝ်း။ ပေႃးတၢႆမႃးၵေႃႈ ပိူၼ်ႈပၼ်ၵႂႃႇၸွမ်းႁဝ်းၼင်ႇၵဝ်ႇ။ မဵဝ်းဢၼ်မၼ်းၸႂ်ႉဢမ်ႇလႆႈတႄႉ ပိူၼ်ႈတေပၼ်ၵႂႃႇယူႇ၊ ဢၼ်မၼ်းမီးၵႃႈမီးၶၼ် ပိူၼ်ႈတေဢဝ်ဝႆႉ။ ႁၵ်ႉၵေႃႈႁၵ်ႉယူႇ၊ ထိုင်တီႈႁၵ်ႉ ပေႃးႁႆႈပေႃးႁွင်ႉ ပေႃးလႆႈၽၢတ်ႇယၢၼ်ၵၼ်မႃးၵေႃႈ ပေႃးၽၢတ်ႇတၢႆမႃးၵေႃႈ ပဵၼ်ၼမ်ႉႁူၼမ်ႉတႃ။ ပေႃးၼၼ်ၵေႃႈ ဢမ်ႇလူဝ်ႇၵႂႃႇပႅတ်ႈလႆႈယဝ်ႉ၊ လူဝ်ႇဢဝ်ၽင်ဝႆႉတီႈႁိူၼ်းလႆႈယဝ်ႉၼႆ သမ်ႉၽွမ်ႉၼင်ႇၵဝ်ႇ။ ပေႃးလႆႈၵေႃႉၼၼ်ႉၵေႃႈ ထၢမ်တူၺ်းလူး မၼ်းသၽေႃးလႂ်။ ဝႆႉႁိုင်ႁိုင်ၵေႃႈ ဢမ်ႇပူၼ်ႉၼႆ 3 ဝၼ်း 7 ဝၼ်းဢႃႈ။ ဝႆႉႁိုင်ၵေႃႈ ပဵၼ်ဝဵၵ်ႈပဵၼ်ၵၢၼ်ယင်းဢႃႈ။ ပေႃးႁႆႈပေႃးႁွင်ႉမႃးၼႆ ပေႃးၼၼ်ၵေႃႈ ဢမ်ႇလူဝ်ႇဢဝ်ပႅတ်ႈဢႃႈ ဝႆႉၼႂ်းၼၼ်ႉၼႃႇ သမ်ႉၽွမ်ႉၼင်ႇၵဝ်ႇ။ ၸဵဝ်းၵႂႃႇၵေႃႈ ၸဵဝ်းပူၼ်ႉၼင်ႇၵဝ်ႇ ၸိတိတၢႆယဝ်ႉၼႃႇ။ ႁၵ်ႉၵၼ်ပၢၼ်ႁိုဝ်ၵေႃႈ ပွင်ႇဝႃႈၸင်းၵၼ်ၼင်ႇၵဝ်ႇဢႃႈ။ ပေႃးတေဢဝ်သဵတ်ႈၸႃႇတြႃးဝႃႈတႄႉ ၵမ်းထိုင် 3 ဝၼ်း 7 ဝၼ်းမႃးၼႆႉ လူဝ်ႇဢဝ်ပႅတ်ႈယဝ်ႉၼႃႇ။ ပေႃးဢဝ်ပႅတ်ႈယဝ်ႉၼႆႉ ပေႃးပၢႆးလႃႈမႃးၼႆႉ ပေႃးလူဝ်ႇမႃး ဝၢၼ်းပီႈလိၵ်ႈၼႆႉ လူဝ်ႇမႃးႁွင်ႉၵၼ်ႁွင်ႉသင်ဢၼ်ၼႃႇ လူဝ်ႇမႃးၽႅတ်ႈၼမ်ႉမၢၵ်ႇႁၢၼ် ၵူဝ်ၽီမၼ်းမႃး ၵူဝ်မႃးၵဵပ်းႁွႆးတိၼ် ႁဝ်းဝႃႈသဵင် မႅဝ်းႁွင်ႉႁႃႉ သဵင်မႃႁွင်ႉႁႃႉ သဵင်ၼူၵလုၵ်ႉၵလၵ်ႉၵေႃႈ ထၢင်ႇပဵၼ်ၽီမူတ်းယဝ်ႉ ၵမ်းၼႆႉ ၵူဝ်ၵမ်းၼႆႉ ပိူၼ်ႈသမ်ႉလူဝ်ႇမႃးၼွၼ်းႁဵတ်းၵေႃႉၼႃႇ ႁဝ်းႁၼ်ယူႇလူး။ ၵူၼ်းပေႃးတၢႆၵႂႃႇမႂ်ႇမႂ်ႇၼၼ်ႉ ပိူၼ်ႈၶၢၼ်းၵၼ်မႃးၼွၼ်းႁဵတ်းၵေႃႉ။ တမ်းယိၼ်းသဵင်တႂ်ႈသဵင်ၼိူဝ်မႃး ႁိူဝ်ႇမႃးလူး ႁိူဝ်ႇတၢႆ ယင်းဢမ်ႇပူၼ်ႉလၢႆဝၼ်း ပိူၼ်ႈပေႃးႁွင်ႉႁဝ်းပဵၼ်ၽဵတ်ႇယဝ်ႉၼႃႇ။ ပေႃးပဵၼ်ၽီ ပဵၼ်ၶုၼ်ၽီၼၢင်းၽီၼႆႉ ပိူၼ်ႈဢမ်ႇမႃးယွၵ်ႇ ပိူၼ်ႈၵေႃႈယူႇၸမ်ၵူၺ်းၼႂ်းမိူင်းၽီယဝ်ႉ။ ၽႂ်တေမႃးယွၵ်ႇလႃႇ။ ပိူၼ်ႈၵေႃႈၸေႃႇယူႇၼႂ်းမိူင်းၽီယဝ်ႉ။ ႁဝ်းသမ်ႉဝႃႈ မၼ်းတၢႆၵႂႃႇၵေႃႈ ၶွင်မၼ်းႁဵတ်းၵုသူဝ်ႇဝႆႉၼမ်လူး မၼ်းၵေႃႈပဵၼ်ၶုၼ်ၽီၼၢင်းၽီယူႇမိူင်းၽီယဝ်ႉၼႆ။ ၵမ်းထိုင်တၢႆၵႂႃႇ ၶိုၼ်းၼိုင်ႈယင်းပႆႇတၼ်းပူၼ်ႉတိူဝ်ႉ ယိၼ်းသဵင်ၶိုၼ်ႈလႆ ယိၼ်းသဵင်ၽတ်းတူ တီႈတႄႉလူမ်းပတ်ႉဝႆႉၼင်ႇၵဝ်ႇ မၼ်းၵေႃႈထၢင်ႇၵႂႃႇသဵင်ႈသဵင်ႈၼၼ်ႉၼႃႇ။ ၵမ်းယိၼ်းသဵင်ၼူဢႃႈ ယိၼ်းသဵင်ၸွၵ်းႁိူၼ်းၸိူဝ်းၼႆႉ ယိၼ်းသဵင်မႃ သဵင်မႅဝ်းၸိူဝ်းၼႆႉ ထၢင်ႇပဵၼ်ၽီမူတ်းယဝ်ႉ ၵမ်းၼႆႉ။ ပေႃးမႃးဝူၼ်ႉထတ်းသၢင်တူၺ်း သမ်ႉဝႃႈ ၵႂႃႇယူႇမိူင်းၽီယဝ်ႉဢႃႈ ဢမ်ႇမႃးဝႃႈ ဝႃႈတႄႉဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ လၢႆးႁဵတ်းမၼ်းပဵၼ်ၸိူင်ႉၼၼ်ၼႃႇ ႁဝ်းသမ်ႉၵူဝ်ပဵၼ်ၽဵတ်ႇယဝ်ႉၼႃႇ။ ႁဵတ်းၵႂႃႇႁဵတ်းမႃး မႃးပဵၼ်ၽဵတ်ႇယဝ်ႉ သမ်ႉၵူဝ်ၵၼ်ၼႃႇ ၵမ်းၼႆႉ။ ၸွင်ႇဝႃႈမၼ်းႁၵ်ႉၵၼ်ၵႃႈႁိုဝ်ၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ ထိုင်တီႈတၢႆမႃးၵေႃႈ ၵူဝ်ၵၼ်ၼႃႇ။ ပေႃးမႃးပျႃးၼႆႉ ပေႃးၶႂ်ႈတၢႆလိုမ်း မိူဝ်ႈပေႃးမႃးပျႃးႁၢင်ႈၽၢင်ၼႆတႄႉ ပဵၼ်ယူႇပဵၼ်သဝ်း ႁၵ်ႉၵၼ်ဝႃႈၼၼ်။ ပဵၼ်ၵူၼ်းလႆႈႁၵ်ႉၵၼ်ယူႇ ထိုင်ပဵၼ်ၽီမႃးသမ်ႉၵူဝ်ၵၼ်ၼႃႇ ၵမ်းၼႆႉ။ ၸိူင်ႉၼႆၵေႃႈ မၼ်းမီး ၸွင်ႇဝႃႈ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆၼႆႉ မိူဝ်ႈႁဝ်းၵိူတ်ႇၶိုၼ်ႈမႃးၼၼ်ႉၵေႃႈ ဢမ်ႇမီးသင်မႃးၸွမ်းႁဝ်း။ ပေႃးႁဝ်းတၢႆၵႂႃႇယဝ်ႉၼႆၵေႃႈ ဢၼ်လႂ်ၵေႃႈ ဢမ်ႇမိူဝ်းၸွမ်းႁဝ်းလႆႈ။ ဢၼ်ႁဝ်းမႃးၽိုၵ်းၵၢၼ်တြႃးၼႆႉ ႁဝ်းၽိုၵ်းၸုၼ်ႉၽႃႈဝၢင်း မိူဝ်ႈဢမ်ႇပႆႇတၢႆတိူဝ်ႉၼၼ်ႉ မိူဝ်ႈဢမ်ႇပႆႇလႆႈၽၢတ်ႇယၢၼ်ၵၼ်တိူဝ်ႉၼၼ်ႉ ၽိုၵ်းဝႆႉဢွၼ်တၢင်း ၽိုၵ်းၼႂ်းၸႂ်ၼၼ်ႉၼႃႇ ပိူၼ်ႈယိၼ်းၸွမ်းႁဝ်း။ ပေႃးႁဝ်းၵႂႃႇဝႃႈႁႅင်းႁႅင်းၼႆၵေႃႈ ပေႃးပိူၼ်ႈႁူႉၼႆ ပိူၼ်ႈတေဝႃႈ ၶွင်ဝႃႈမၼ်းဝႃႈဢမ်ႇမီးလုၵ်ႈလူး၊ ၶွင်ဝႃႈမၼ်းဢမ်ႇမီးပီႈမီးၼွင်ႉလူး၊ ဢမ်ႇမီးပေႃႈမီးမႄႈလူး၊ ဢမ်ႇမီးၽူဝ်မီးမေးလူး ၼႆ ပေႃးပဵၼ်ၸိူင်ႉၼၼ်ၼႆ ၸိူဝ်းတီႈမၼ်းဢမ်ႇမီးၵေႃႈ ႁဝ်းဢမ်ႇလူဝ်ႇယူႇၸမ်မၼ်းယဝ်ႉဝႃႈ၊ ႁဝ်းဢမ်ႇလူဝ်ႇႁွင်ႉမၼ်းယဝ်ႉဝႃႈ။ ပေႃးႁဝ်းလႆႈလၢတ်ႈ ႁႂ်ႈပိူၼ်ႈပေႃးလႆႈယိၼ်းၼႆတႄႉၵေႃႈ တေပဵၼ်ပိူင်ၼိုင်ႈယူႇ။ ဢၼ်ႁဝ်းမႃးၼင်ႈတြႃးၼႆႉ ၽႂ်ဢမ်ႇလႆႈယိၼ်းၸွမ်းႁဝ်း၊ မီးတူဝ်ႁဝ်းၸႂ်ႁဝ်းၼၼ်ႉၼႃႇ ႁႂ်ႈႁဝ်းတႅပ်းတတ်းႁင်းၵူၺ်း။ ၽႂ်ဢမ်ႇလႆႈမႃးထွမ်ႇမႃးယိၼ်းၸွမ်းႁဝ်း၊ ဢမ်ႇၸႂ်ႈဝႃႈ လူဝ်ႇလႆႈႁွင်ႉပၢဝ်ႇဝႆႉလႄႈဝႃႈ ၶုၵ်းၸႂ်လႆႈလုၵ်ႈၵေႃႈ ဢမ်ႇမီးလုၵ်ႈ၊ ၶုၵ်းၸႂ်လႆႈလၢၼ်ၵေႃႈ လၢၼ်ၵေႃႈဢမ်ႇမီး၊ ပီႈၼွင်ႉၵေႃႈဢမ်ႇမီး၊ ဢုတ်ႉၸႃႇၶူဝ်းၶွင် ငိုၼ်းၶမ်း ၽူဝ်ၵေႃႈမေးၵေႃႈဢမ်ႇမီးၼႆ မၼ်းဢမ်ႇၸႂ်ႈမဵဝ်းလူဝ်ႇလၢတ်ႈၼႄ ႁွင်ႉၼႄပိူၼ်ႈ ႁႂ်ႈပိူၼ်ႈပေႃးႁူႉပေႃးယိၼ်း ဢမ်ႇၸႂ်ႈ။ ႁႂ်ႈႁဝ်းတႅပ်းတတ်းသိၼ်ၸႂ်တၢင်းၼႂ်းႁဝ်းၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းပွႆႇၽႃႈဝၢင်းလႄႈ ၼႆယဝ်ႉ မၼ်းၶႂ်ႈပဵၼ်သင်မႃးၵေႃႈယဝ်ႉ ၼႂ်းၸႂ်လိုၵ်ႉလိုၵ်ႉၼႆႉ ႁဝ်းမေႃပွႆႇၽႃႈဝၢင်းလႆႈယဝ်ႉ၊ ၽိုၵ်းတႃႇတေပွႆႇၽႃႈဝၢင်းလႆႈယဝ်ႉ။ တွၼ်ႈၼင်ႇၼၢင်းဝိသႃၶႃႇၼၼ်ႉ မၼ်းပဵၼ်ဢရိယႃႇ တင်ႈတႄႇဢႃႇယု 7 ၶူပ်ႇဢႃႈ။ တၼ်းဝႆႉထိုင် လၢၼ်ယိင်းမၼ်းတၢႆၵႂႃႇၼႆႉ မၼ်းၵေႃႈပဵၼ်ၼမ်ႉႁူၼမ်ႉတႃ ႁွင်ႉႁႆႈဝႃႈ။ ၵွပ်ႈပိူဝ်ႈသေလၢႆၼႃႇလႄႈ မၼ်းသမ်ႉထွမ်ႇၵႂၢမ်းၼႃႇဝႃႈ မၼ်းယင်းတိုၵ်ႉၼုမ်ႇတိုၵ်ႉၵမ်ၼႆလႄႈ ၵိုင်ႉၵၢင်ႉတၢႆၵႂႃႇ ၵေႃႈပဵၼ်ၼမ်ႉႁူၼမ်ႉတႃဝႃႈ ပဵၼ်သေႃးတႃႇပၼ်ႇၼႆႉ။ ၵူၺ်းၵႃႈ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈတႄႉၵေႃႈ မၼ်းၵေႃႈၵႂႃႇတိတ်းၵႂႃႇၸပ်း ပေႃးတၢၼ်ႇၼၼ်ႉတၢၼ်ႇၼိူဝ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈ ၸင်ႇလႆႈထၢမ်ဝႃႈ တၵႃႇမႃႉ တၵႃႇ ၼၢင်းဝိသႃၶႃႇ ပဵၼ်သင်လႃႇ။ ဢေႃႈ လၢၼ်ယိင်းၶႃႈဢေႃႈၼႆ ၶွင်ဢၽိင်ႈထုင်းမိူင်းၵလႃးၼႆႉ ပေႃးဝႃႈၵူၼ်းတၢႆယဝ်ႉၼႆ ၶဝ်ၸူၼ်းၵၼ်မႃးတီႈဝတ်ႉဝႃႈ ပေႃးၽဝ်ယဝ်ႉၵေႃႈ ဢၼ်ၽင်ၵေႃႈၽင် ဢၼ်ၽဝ်ၵေႃႈၽဝ် မၢင်မဵဝ်းၵေႃႈၽဝ် မၢင်မဵဝ်းၵေႃႈၽင်။ ပေႃးမႃးတီႈဝတ်ႉယဝ်ႉ သုၵ်ႈမိုဝ်းသုၵ်ႈၼႃႈ သုၵ်ႈတိၼ်သုၵ်ႈမိုဝ်း ၶဝ်ႈမႃးဝတ်ႉ မႃးၵၼ်ႇတေႃးၽြႃးဝႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းတၢႆၼႆႉ ပိူၼ်ႈဢမ်ႇမီးသင်ႇၶႃႇ တႃႇတေၵႂႃႇသူတ်ႇ မိူၼ်ႁဝ်းၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီး။ ပေႃးတၢႆယဝ်ႉၵေႃႈ လူဝ်ႇၼႅတ်ႈၽဝ်ၼႅတ်ႈၽင်ၵႄႈ ပိူၼ်ႈဢမ်ႇၸႂ်ႈဝႃႈ ပၢင်းသင်ႇၶႃႇၵႂႃႇ လူဝ်ႇၵႂႃႇပၼ်ၵုသူဝ်ႇ လူဝ်ႇၵႂႃႇႁဵတ်းဢၼ်ၼႆႉၼႃႇ မၼ်းဢမ်ႇမီး။ လိူဝ်သေဝႃႈ သင်ႇၶႃႇၼႆႉ မီးၼႃႈတီႈပုၼ်ႈၽွၼ်း တႃႇတေၵႂႃႇတူၺ်းဢသုၽ တူၺ်းမရၼႃႇၼုသတိၵႄႈ မၼ်းဢမ်ႇမီးဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ၼႂ်းပပ်ႉၼႂ်းလိၵ်ႈၼႂ်းလၢႆး ဢၼ်လႂ်ၵေႃႈ ဢမ်ႇတႅမ်ႈဢွၵ်ႇ ဝႃႈပေႃးမိူဝ်းၸဝ်ႈ သင်ႇၶႃႇရႁၢၼ်း တေလႆႈၸူင်ႁူဝ်ၶဝ်ႈပႃႇႁဵဝ်ႈၼႆ။ ပေႃးပေႃႈမႄႈတၢႆယဝ်ႉၼႆ လုၵ်ႈၼႆႉတေလႆႈ ပဵၼ်လုၵ်ႈပဵၼ်လၢၼ်ၼႆႉ တေလႆႈဝူတ်ႇ လႆႈလႄႈ ၸူင်ၵၼ်ႁူဝ်ပေႃႈမႄႈၶဝ်ႈ ပႃႇၸႃႉ ပေႃႈမႄႈၸင်ႇတေပူၼ်ႉၼႆ မၼ်းၸႂ်ႈဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ပိူၼ်ႈဢမ်ႇမီးၼႃႇ။ ပေႃးဝႃႈ ၶႂ်ႈသင်ႇ ၶႂ်ႈသွၼ် ၶႂ်ႈႁဵတ်း ႁႂ်ႈႁဝ်းပဵၼ်ၵူၼ်းလီၼၼ်ႉၼႆ ႁဵတ်းမိူဝ်ႈပေႃႈမႄႈႁဝ်းဢမ်ႇပႆႇတၢႆဝႃႈ။ လဵင်ႉလူလုမ်းလႃးပေႃႈမႄႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဝႃႈ။ လဵင်ႉမိူဝ်ႈၶဝ်ဢမ်ႇပႆႇတၢႆဝႃႈ။ လွင်ႈလၢႆးလဵင်ႉၼႆႉ မၼ်းမီးလၢႆလဵင်ႉၼႃႇ။ ႁဝ်းလဵင်ႉၸႂ်လႆႈၵေႃႈ လူဝ်ႇလဵင်ႉၸႂ်၊ လဵင်ႉသူပ်းလႆႈၵေႃႈ လူဝ်ႇလဵင်ႉသူပ်း၊ လဵင်ႉတူဝ်လႆႈၵေႃႈ လူဝ်ႇလဵင်ႉတူဝ်။ တႃႇႁဝ်းတေတွပ်ႇၵုင်ႇၵျေးၸူး ပေႃႈမႄႈႁဝ်းၼၼ်ႉ တေလႆႈဝႃႈ တွပ်ႇၵိုဝ်းၵေႃႈ ဢမ်ႇမေႃမူတ်းမေႃသဵင်ႈဝႃႈ။ ပေႃးတေဢဝ်ပေႃႈလႄႈမႄႈ ယူႇၽၢႆႇၶႂႃၽၢႆႇသၢႆႉ ႁူဝ်ဝႃႇႁဝ်းၼၼ်ႉ ၶီႈသႂ်ႇ ယဵဝ်ႈသႂ်ႇ ၼင်ႈသႂ်ႇ ၼွၼ်းသႂ်ႇ တီႈၼိူဝ်ဝႃႇ တေႃႇၸူဝ်ႈသုတ်းပၢၼ်ၵေႃႈ တေဝႃႈ တွပ်ႇၵုင်ႇၵျေးၸူးပေႃႈမႄႈ သုတ်းယဝ်ႉႁႃႉၼႆ ဢမ်ႇသုတ်းဝႃႈ။ မီးမိူဝ်ႈသုတ်းဝႃႈ ၵုင်ႇၵျေးၸူးပေႃႈမႄႈ ဝႃႈၼၼ်။ ၼင်ႇႁိုဝ်လႄႈ မၼ်းတေသုတ်းလႆႈၼၼ်ႉၼႆ လူဝ်ႇဢွၼ်ၶဝ် မေႃၽိုၵ်းၵျၢင်ႉၵမ်တြႃးဝႃႈ၊ လူဝ်ႇဢွၼ်ၶဝ်ဝႃႈ ဢၼ်ၼႆႉၽိတ်း ဢၼ်ၼႆႉထုၵ်ႇ လူဝ်ႇဢွၼ်ၶဝ်ဝႃႈ။ မိူၼ်ၼင်ႇ ဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉၼႃႇ၊ ဢၼ်ၼႆႉ ၸၢင်ႈမေႃတွပ်ႇၵုင်ႇၵျေးၸူးပေႃႈမႄႈဝႃႈ။ လိူဝ်သေၼၼ်ႉ လဵင်ႉဢႃႇႁႃႇရ ၵိၼ်ၵိၼ်ၼွၼ်းၼွၼ်းယူႇ ယႃႇပေႁႂ်ႈႁဵတ်းတုၵ်ႉၶသင် ၶီႈသႂ်ႇတီႈႁူဝ်ဝႃႈ ယဵဝ်ႈသႂ်ႇတီႈၶူဝ်ဝႃႈ။ ၵုင်ႇၵျေးၸူးပေႃႈမႄႈ ဝႃႈၼၼ် တွပ်ႇလႆႈယဝ်ႉႁႃႉၼႆ ဢမ်ႇလႆႈဝႃႈ ဢမ်ႇသုတ်းဝႃႈ။ ၸင်ႇဝႃႈ မိူဝ်ႈႁဝ်းတေလဵင်ႉလူလုမ်းလႃး ပေႃႈမႄႈၼႆႉ လဵင်ႉမိူဝ်ႈၶဝ်ဢမ်ႇပႆႇတၢႆ၊ ႁဝ်းဢမ်ႇမီးငိုၼ်းၼႆၵေႃႈ ၼင်ႇႁိုဝ်လႄႈ ၶဝ်တေဢမ်ႇလူမ်ႉတုၵ်ႉၶၸႂ်ယွၼ်ႉႁဝ်းၼၼ်ႉ ႁဝ်းလူဝ်ႇပဵၼ်ၵူၼ်းဝႃႈငၢႆႈ ထွမ်ႇၵႂၢမ်း။ ဢၼ်လႂ်ပေႃႈမႄႈႁဝ်းဢမ်ႇၸိူၵ်ႈ ႁဝ်းဢမ်ႇလူဝ်ႇပျႃး ႁဝ်းဢမ်ႇလူဝ်ႇႁဵတ်းၼႄ။ ဢၼ်လႂ် ဢမ်ႇၸႂ်ႈမဵဝ်းပေႃႈမႄႈႁဝ်းၸိူၵ်ႈ မဵဝ်းဢၼ်ဢမ်ႇလီ ၵူႈၸိူဝ်ႉၵူႈလွင်ႈၼၼ်ႉ ႁဝ်းယႃႇပေၵႂႃႇႁဵတ်းၼႄဝႃႈ။ ဢၼ်ၼႆႉၵေႃႈ ပွင်ႇဝႃႈ လဵင်ႉဢႃႇႁႃႇရတၢင်းၸႂ် ပေႃႈမႄႈဢမ်ႇလႆႈမႆႈၸႂ်ၸွမ်းၼၼ်ႉၼႃႇ။ ႁဝ်းလူဝ်ႇမေႃယူႇမေႃသဝ်း လူဝ်ႇႁဵတ်းၵေႃႉၵူၼ်းလီ ယႃႇႁဵတ်းၵေႃႉၵူၼ်းမိူၵ်ႈၼႆၼႃႇ။ ပၼ်ႇတိတႃႇၼၼ်ႇၸ သေႇဝၼႃႇ ဢသေႇဝၼႃႇၸ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ။ ဢသေႇဝၼႃႇၸ ပၼ်ႇတိတႃႇၼၼ်ႇၸ ယႃႇႁဵတ်းၵေႃႉၵူၼ်းမိူၵ်ႈ။ ဢသေႇဝၼႃႇၸ ပၼ်ႇတိတႃႇၼၼ်ႇၸ သေႇဝၼႃႇ ႁႂ်ႈႁဵတ်းၵေႃႉၵူၼ်းလီၼႆဝႃႈ။ ပေႃးႁဝ်းပဵၼ်ၵူၼ်းလီၼႆ ပေႃႈမႄႈႁဝ်းဢမ်ႇလႆႈလဵင်ႉလူလုမ်းလႃး ၵွပ်ႈပိူဝ်ႈႁဝ်းဢမ်ႇမီးငိုၼ်းတႃႇတေလဵင်ႉ မၼ်းၵေႃႈဢမ်ႇၸႂ်ႈမိူၼ်ၵၼ်ၼေႃႈ။ ၵူၼ်းႁဝ်းၼႆႉၵေႃႈ မၢင်ၵေႃႉ တူဝ်ၸဝ်ႈၵဝ်ႇ ပေႃးဢမ်ႇၶႂ်ႈၵုမ်ႇဢဝ်ၼႃႇ တေဢဝ်ငိုၼ်းတီႈလႂ်မႃးလဵင်ႉ တေႁႃဢၼ်လႂ်မႃးလဵင်ႉ ဢၼ်ၼၼ်ႉၵေႃႈ မၼ်းပဵၼ်ဢၼ်ယၢပ်ႇပိူင်ၼိုင်ႈၼင်ႇၵဝ်ႇ။ ၵူၺ်းၵႃႈ လွင်ႈတၢင်းလဵင်ႉပေႃႈလဵင်ႉမႄႈၼၼ်ႉ ႁႂ်ႈပေႃႈမႄႈႁဝ်းမီးလွင်ႈတၢင်းၵတ်းယဵၼ်သိူဝ်းသႃႇ ဢၼ်ၼႆႉၵေႃႈ ပွင်ႇဝႃႈလဵင်ႉဝႃႈ။ ပေႃးဝႃႈပေႃႈမႄႈႁဝ်းဢမ်ႇမီးၼႆၵေႃႈ ပီႈႁဝ်းႁႃႉ ပူႇႁဝ်းႁႃႉ ၼၢႆးႁဝ်းႁႃႉၼႆၵေႃႈ ပီႈဢၢႆႈပီႈၼၢင်းႁဝ်းႁႃႉ ၸိူင်ႉၼႆၵေႃႈ ၵိုင်ႇတၢၼ်ႇဝႃႈ ႁွင်ႉပဵၼ်မႄႈႁဝ်းၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၶဝ်လဵင်ႉလူလုမ်းလႃးႁဝ်းမႃး တင်ႈတႄႇလဵၵ်ႉလူး မိူၼ်ပေႃႈမိူၼ်မႄႈႁဝ်းၼင်ႇၵဝ်ႇဝႃႈ။ ပေႃးမီးပေႃႈမီးမႄႈတႄႉၵေႃႈ ႁႃတီႈဝႃႈဢမ်ႇမီး။ လၢႆးၵၢၼ်လဵင်ႉ ၵေႃႉဢၼ်မီးၵုင်ႇၵျေးၸူးတေႃႇႁဝ်းၼၼ်ႉ ႁႂ်ႈၸႂ်ၶဝ်လႆႈၶျၢမ်းသႃႇယဝ်ႉၵေႃႈ ဢၼ်ၼၼ်ႉပွင်ႇဝႃႈ ႁဝ်းလဵင်ႉဢႃႇႁႃႇရတၢင်းၸႂ်ၶဝ်ဢႃႈ။ ဢႃႇႁႃႇရတၢင်းသူပ်းၼၼ်ႉ ဢၼ်လႂ်လီၵိၼ်လီ ယၢမ်းဢၼ်ႁဝ်းၶုၵ်းၸႂ်လႆႈ မိူဝ်ႈႁဝ်းတုၵ်ႉၶၶၢၼ်ၸႂ် မိူဝ်ႈႁဝ်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ပေႃးႁဝ်းလႆႈၵိၼ်မူၼ်ႈၵိၼ်ပျေႃႇမႃး ၶုၵ်းၸႂ်လႆႈပေႃႈလႆႈမႄႈႁဝ်းမႃး ၶႂ်ႈသိုဝ်ႉပၼ်ၶဝ်လႆႈၵိၼ် လႆႈယမ်ႉလႆႈယူႇ လႆႈၵႂႃႇလႆႈပႆ လႆႈဝႆႈလႆႈသႃ လဵင်ႉဢႃႇႁႃႇရတၢင်းသူပ်း လဵင်ႉဢႃႇႁႃႇရတၢင်းတူဝ်ၼႆၵေႃႈ လဵင်ႉမိူဝ်ႈၶၢဝ်းယၢမ်းၶဝ်ဢမ်ႇပႆႇတၢႆၼႆဝႃႈ။ ၵေႃႈၼႆ ပေႃးထိုင်တီႈမိူဝ်ႈတၢႆမႃးၼႆ ႁမ်ႉဝႃႈ ဢူဝ်း ဢၼ်ၼႆႉၵေႃႈ မႄႈၵေႃႈၸိူၵ်ႈၵိၼ် ၼႆႉၵေႃႈ ပေႃႈၸိူၵ်ႈၵိၼ် ဢဝ်မႃးၵွင် ပေႃးတၢၼ်ႇလွႆၵေႃႈ ဢမ်ႇလႆႈၵိၼ်ဝႃႈ။ ၵမ်းပေႃႈမႄႈႁဝ်းသမ်ႉ သင်ႇထုၵ်ႇၵႂႃႇပဵၼ်ပဵတ်ႉတႃႇၼႆႉ ပဵၼ်ဢသုရၵၢႆႇၼႆႉ ၵႂႃႇပဵၼ်သတ်းတိရိတ်ႉသၢၼ်ႇၼႆႉ မၼ်းတေလႆႈၵိၼ်ၸိူင်ႉႁိုဝ်လႃႇ ဢမ်ႇလႆႈၵိၼ်။ ဢၼ်ႁဝ်းၶုၵ်းၸႂ်လႆႈပေႃႈမႄႈႁဝ်းၼၼ်ႉ ပေႃးထိုင်မိူဝ်ႈၶဝ်လူႉတၢႆၵႂႃႇၼၼ်ႉ 1 ပီၼႆႉ ႁဝ်းႁဵတ်းၵေႃႈ ဢမ်ႇပူၼ်ႉသၢမ်ပွၵ်ႈဢႃႈ။ ဢၼ်ႁဝ်းလႆႈလူႇပၼ်ၶဝ်ၼၼ်ႉ ဢွၵ်ႇဝႃႇပွၵ်ႈၼိုင်ႈဢေႈ၊ ၶဝ်ႈဝႃႇပွၵ်ႈၼိုင်ႈဢေႈ၊ ပီမႂ်ႇပွၵ်ႈၼိုင်ႈဢေႈ၊ ပီၼိုင်ႈသၢမ်ပွၵ်ႈၵူၺ်းၼႃႇ။ ဝၼ်းလႂ်ၼၼ်ႉ သမ်ႉၼိုင်ႈပွၵ်ႈၵူၺ်းၼႃႇ။ ၵူၼ်းႁဝ်းၼႆႉ သမ်ႉၵိၼ်ဝၼ်းလႂ် သၢမ်တႃႇ သီႇတႃႇၵေႃႈမီး။ ဢၼ်ႁဝ်းသမ်ႉ ၶုၵ်းၸႂ်လႆႈပေႃႈမႄႈႁဝ်း ႁဝ်းသမ်ႉလဵင်ႉပီလႂ်သၢမ်ပွၵ်ႈ ဢၼ်ၼႆႉႁဝ်းဝႃႈ။ လႄႈဝႃႈ မၼ်းဢမ်ႇမီးဢၵျူဝ်းသင်တႄႉတႄႉၼၼ်ႉၼႃႇ။ ပေႃးႁဝ်းတေလဵင်ႉလူလုမ်းလႃး ပေႃႈမႄႈႁဝ်းၼႆႉ လဵင်ႉမိူဝ်ႈၶဝ်ဢမ်ႇပႆႇတၢႆဝႃႈ သမ်ႉၶိုၼ်းတေလႆႈမေႃတွပ်ႇၶုၼ်ၵျေးၸူး ပၼ်ပေႃႈပၼ်မႄႈဝႃႈ။ တီႈလႂ်မၼ်း ပိူၼ်ႈႁဵတ်းၵၢၼ်တြႃး တီႈလႂ်ပိူၼ်ႈႁဵတ်းၵုသူဝ်ႇတၢင်းလီ လူဝ်ႇဢွၼ်ၶဝ်မိူဝ်း လူဝ်ႇဢွၼ်ၶဝ်ႁဵတ်းတိၵ်းတိၵ်းဝႃႈ။ ဢၼ်ၶဝ်ဢမ်ႇယၢမ်ႈလူႇၵေႃႈ ဢွၼ်ႁႂ်ႈၶဝ်မေႃလူႇမႃးဝႃႈ။ ဢၼ်ၶဝ်မေႃလူႇယဝ်ႉ ၼင်ႇႁိုဝ်ၶဝ်တေမီးသိၼ်ၼႆၼႆႉ ဢွၼ်ႁႂ်ႈၶဝ်ၵႂႃႇၵမ်သိၼ်ဝႃႈ။ ပေႃးၶဝ်မီးသိၼ်ယဝ်ႉ ၼင်ႇႁိုဝ်လႄႈ ၶဝ်သမ်ႉတေၵတ်ႉၶႅၼ်ႇၼိူဝ်သိၼ် ထႅင်ႈဢွၼ်ၶဝ်ၵႂႃႇႁဵတ်း သမထ ဝိပသ်သၼႃႇ။ ဢၼ်ၼႆႉၸင်ႇတေႁွင်ႉဝႃႈ ပဵၼ်ၵေႃႉဢၼ်မေႃတွပ်ႇၵုင်ႇၵျေးၸူးပေႃႈမႄႈ။ ၸင်ႇတေၵိုင်ႇတၢၼ်ႇႁဝ်းလႆႈတွပ်ႇၵုင်ႇၵျေးၸူးပေႃႈမႄႈဝႃႈ။ ထိုင်မိူဝ်ႈတၢႆမႃးၼႆႉ ၸင်ႇၶုၵ်းၸႂ်လႆႈၵၼ်ၼႆႉ မၼ်းဢမ်ႇမီးဢၵျူဝ်းသင်ဝႃႈ။ လူဝ်ႇႁဵတ်းမိူဝ်ႈဢမ်ႇပႆႇတၢႆၼႆႉ မိူဝ်ႈယင်းတိုၵ်ႉတူဝ်လိပ်းလိပ်းၼႆႉ။ ပေႃးတၢႆမႃးယဝ်ႉၼႆႉၵေႃႈ လိူဝ်သေၵုသူဝ်ႇ ဢၵုသူဝ်ႇ ဢၼ်တေလႆႈႁဵတ်းဝႆႉၼၼ်ႉ လိူဝ်သေဢၼ်ၼၼ်ႉၼႆႉ မၼ်းတေၵႂႃႇၸွမ်း။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်ၵေႃႈ ႁဵတ်းဝႆႉမိူဝ်ႈဢမ်ႇပႆႇတၢႆ။ မိူဝ်ႈဢၼ်ႁဝ်းယင်းဢမ်ႇပႆႇထဝ်ႈ မိူဝ်ႈႁဝ်းယင်းဢမ်ႇပႆႇပဵၼ်၊ ပေႃးထဝ်ႈႁဝ်းပဵၼ်မႃးၼႆႉ ႁဝ်းတၢႆမႃးၵေႃႈ ဢမ်ႇၸၢင်ႈႁဵတ်းဢႃႈ။ ၸွင်ႇဝႃႈ ၵၢၼ်ဢၼ်မၼ်းလီႁဵတ်းဝႆႉမိူဝ်ႈၼႆႉ ယႃႇပေဝႆႉထႃႈမိူဝ်ႈၽုၵ်ႈ။ ၵၢၼ်ဢၼ်လီႁဵတ်းဝႆႉမိူဝ်ႈၼႆႉၼႆႉ ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃး ၵၢၼ်ဢႃႇႁႃႇရတၢင်းၸႂ် ဢၼ်ၼႆႉမၼ်းပဵၼ်ၶေႃႈဢၼ်လိုၵ်ႉၶိုၵ်ႉလႄႈ လမ်ႇလွင်ႈလိူဝ်ပိူၼ်ႈတင်းသဵင်ႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းလဵင်ႉမၼ်းယူႇ ၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီ။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁိုင်ႁိုင် လႆႈလဵင်ႉၼိုင်ႈပွၵ်ႈ၊ မၢင်ပွၵ်ႈၵေႃႈသမ်ႉ ဢမ်ႇတၼ်းၼႆႉ၊ လိူၼ်ၸဵင်ၵေႃႈဢမ်ႇတၼ်း လိူၼ်ၵမ်ၵေႃႈဢမ်ႇတၼ်း။ လိူၼ်ၸဵင်လိူၼ်ၵမ် ပဵၼ်ၶၢဝ်းၵတ်း လူဝ်ႇၶၢႆၶူဝ်း ၶူဝ်းတိုၵ်ႉလီၶၢႆၼႃႇ။ လိူၼ် 3 သမ်ႉၸမ်ပီမႂ်ႇ ၸိူင်ႉၼႆ လိူၼ် 4 လိူၼ် 5 ၼႆႉ ၶေႃႈဢၢင်ႈမၼ်းၼမ်ၼႃႇၼႆႉ ၼႂ်း 12 လိူၼ်ၼႆႉ လိူၵ်ႈလိူၼ်လႂ်ၵေႃႈ ဢမ်ႇပႆႇတၼ်းႁေပွၵ်ႈဢႃႈ။ ပေႃးဝႃႈတေဢမ်ႇတၼ်း ဢၼ်ဝႃႈၼၼ်ႉ မၼ်းဢမ်ႇမေႃတၼ်းႁေပွၵ်ႈဢႃႈ ပေႃးႁဝ်းဢမ်ႇလိူၵ်ႈၶၢဝ်းယၢမ်းတႄႉတႄႉ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းတိုၼ်းပဵၼ်ၵၢၼ်ဢမ်ႇတၼ်းႁေပွၵ်ႈဢႃႈ။ တေႃႇၼႆႉ တေႃႇထိုင်ပေႃးတၢႆၵေႃႈ ဢမ်ႇပႆႇတၼ်းတိူဝ်ႉ၊ တေတၢႆယဝ်ႉၼႆၵေႃႈ ဢမ်ႇပႆႇတၼ်းတၢႆၵွၼ်ႇၼႃႇ။ ပေႃးတေဢဝ် ၵၢၼ်တီႈဢၼ်ႁဝ်းႁဵတ်းယူႇ ၵူႈပီၵူႈလိူၼ်ၵူႈဝၼ်းၼႆႉ မၼ်းပဵၼ်ၵၢၼ်ဢႃႇႁႃႇရ တၢင်းသူပ်းလႄႈတၢင်းတူဝ်ဝႆႉ။ မၼ်းဢမ်ႇဢွၼ်ပူၼ်ႉလွင်ႈတၢင်းတုၵ်ႉၶလႆႈ။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁဝ်းယင်းလူဝ်ႇႁႃၶၢဝ်းယၢမ်းမၼ်းတႄႉတႄႉၼၢၼ်းၼၢၼ်းလႄႈ ဝႆႉၼမ်ႉၼၵ်း ဝႆႉၼမ်ႉၼႃ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈပုၼ်ႈတႃႇသုၼ်ႇတူဝ်ၸႂ်ၸဝ်ႈၵဝ်ႇၵူၺ်းၼႆ မၼ်းဢမ်ႇၸႂ်ႈဝႃႈပုၼ်ႈတႃႇပိူၼ်ႈသင်။ ၵွပ်ႈပိူဝ်ႈၼၼ်လႄႈၼႆ ၼင်ႇႁိုဝ်လႄႈ ႁဝ်းပေႃးတေမီးၸႂ်တူဝ်းတွၼ်း မီးလွင်ႈတၢင်းၶတ်းၸႂ်ၵႂႃႇ သမ်ႉပဵၼ်ၶၢဝ်းယၢမ်း ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ပဵၼ်တီႈဢၼ်သႃႇသၼႃႇပုတ်ႉထ ထမ်း ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈၵေႃးတမ ၼႂ်းမႁႃႇၽတၵပ်ႈ တီႈဢၼ်ၵုၼ်လူင် လူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ ပွင်ႉမႃးသီႇသူႇ ဢဝ်တင်ႈတႄႇ ၸဝ်ႈၵၵုသၼ်ႇ ၵေႃးၼၵၼ်ႇ ၸဝ်ႈၵတ်ႉသပ ၸဝ်ႈၵေႃးတမႁဝ်းၼႆႉ တႃႇပၢၼ်ၽွင်းယၢမ်းလဵဝ်ၼႆႉ သႃႇသၼႃႇႁဝ်းၶဝ်ႈမႃး 2567 လႆႈဝႃႈၶဝ်ႈမႃးၶိုင်ႈလိူဝ်။ ပေႃးပဵၼ်ၼၼ်ၼႆ ႁဝ်းမႃးထူပ်းၺႃးမိူဝ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉႁုင်ႈႁိူင်းပိူင်းသႂ် ပဵၼ်ၶၢဝ်းယၢမ်းဢၼ်မၢၼ်ဢၼ်သၢင်ႇထုၵ်ႇ။ ၵူၼ်းႁဝ်းၼႆႉ ပေႃးဝႃႈမၼ်းႁူႉၸၵ်းသဵၼ်ႈတၢင်းၸဝ်ႈၵဝ်ႇ ဢၼ်လႂ်ၽိတ်း ဢၼ်လႂ်ထုၵ်ႇ တြႃးဢၼ်လႂ်မၢၼ်ႇ တြႃးဢၼ်လႂ်ၽိတ်းၼႆႉ မၼ်းလိူၵ်ႈထွမ်ႇလႆႈ လိူၵ်ႈတူၺ်းလႆႈ။ တႃႇပၢၼ်ၽွင်းယၢမ်းလႅမ်ႈလဵဝ်ၵၼ် ၶိုတ်းၵၢပ်ႈၶိုတ်းပၢၼ်ၼႃႇ။ တေဢဝ်တြႃးပျေႃႇ တြႃးမူၼ်ႈႁႃႉ တေလႆႈဢဝ်တြႃးႁၢတ်ႇတႃႉႁႃႉၼႆၵေႃႈ မၼ်းၵေႃႈမီးဢၼ်ၼႃႇ။ တေဢဝ်တြႃးၵဵဝ်ႇၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်းႁႃႉ ၵပ်းၵၢႆႇလူၺ်ႈလွင်ႈပၢႆးမၢၵ်ႈမီးႁႃႉၼႆၵေႃႈမီး။ ၼၼ်ႉၵေႃႈ တေဢဝ်တြႃးၵပ်းၵၢႆႇလူၺ်ႈလွင်ႈတႃႇၼႁႃႉ ၵပ်းၵၢႆႇလူၺ်ႈလွင်ႈသီႇလႁႃႉ ၵပ်းၵၢႆႇလူၺ်ႈလွင်ႈသမထႁႃႉ ၵပ်းၵၢႆႇလူၺ်ႈလွင်ႈဝိပသ်သၼႃႇႁႃႉၼႆ။ ဢၼ်ၼႆႉၵေႃႈ ႁဝ်းသမ်ႉလူဝ်ႇမေႃထတ်းသၢင်တူၺ်း တြႃးၼႆႉ မၼ်းပဵၼ်ႁိုဝ်ဝႆႉ။ ပေႃးၶိုၼ်ႈၸိုဝ်ႈဝႃႈပဵၼ်တြႃးပုတ်ႉထ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ယိူင်းဢၢၼ်းၶွင်ၽြႃးပဵၼ်ၸဝ်ႈႁဝ်းၼႆႉ ၼႂ်းလႄႈဝေႇၼေယျသတ်ႉတဝႃႇၼၼ်ႉ တေလႆႈဝႃႈ ၸွတ်ႇထိုင်မိူင်းၼိပ်ႉပၢၼ်ႇ တီႈၵတ်းယဵၼ် ၼႂ်းလႄႈ ပေႃးတေပိၵ်ႉဢပႄႇသီႇၽုမ်ႇမိလႆႈ ဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉ မၼ်းပဵၼ်တြႃးၽြႃးပဵၼ်ၸဝ်ႈ။ မၼ်းတိုၼ်းယွမ်ႉသီယွမ်ႉသိူဝ်ႈယဝ်ႉဢႃႈ။ တေဢမ်ႇဢဝ်လွင်ႈတႃႇၼပဵၼ်ႁႅင်းယႂ်ႇ၊ တေဢမ်ႇဢဝ်လွင်ႈသီႇလပဵၼ်ႁႅင်းယႂ်ႇ၊ တေဢမ်ႇဢဝ်လွင်ႈသမထပဵၼ်ႁႅင်းယႂ်ႇ၊ ဢဝ်ဝိပသ်သၼႃႇပဵၼ်ႁႅင်းယႂ်ႇ။ ဝိပသ်သၼႃႇၼၼ်ႉ မၼ်းပဵၼ်တြႃးတႃႇတေဢွၵ်ႇပူၼ်ႉမူၼ်ႉလွတ်ႈ၊ ဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ၼႆႉ ၼႆႉၸင်ႇတေၶိုၼ်ႈၸိုဝ်ႈဝႃႈပဵၼ်တြႃး။ ပေႃးထွမ်ႇယဝ်ႉ ႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ႁႂ်ႈဢွၵ်ႇပူၼ်ႉၼႃႇဝႃႈ ဢၼ်ႁဝ်းလႆႈမႃးၵိူတ်ႇၵိူတ်ႇတၢႆတၢႆၼႆႉ တုၵ်ႉၶၼႃႇ။ သမ်ႉတေလႆႈၵိူတ်ႇၵိူတ်ႇတၢႆတၢႆတင်းၼၢၼ်းၼၼ်ႉ သမ်ႉတေတုၵ်ႉၶထႅင်ႈၵိူဝ်ႈၵေႃႈဢမ်ႇႁူႉ။ ႁဝ်းလူဝ်ႇမႃးႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၵၼ်ၼႆႉ မီးတီႈလႂ် ယူႇတီႈလႂ်။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ၊ မီးတႃလူဝ်ႇမေႃတူၺ်း၊ မီးသူပ်းလူဝ်ႇမေႃလၢတ်ႈမေႃထၢမ်။ ႁဝ်းၸင်ႇတေလႆႈ။ ဢမ်ႇၸႂ်ႈဝႃႈ ထွမ်ႇသဵင်လီမႃးလၢႆလႄႈ သမ်ႉဢမ်ႇမီးဢၵျူဝ်းသင်ၵေႃႈ ထွမ်ႇၵႂႃႇထွမ်ႇမႃး ပဵၼ်လေႃးၽ တေႃးသ ယွၼ်ႉမၼ်းၼႆတႄႉ ပွင်ႇဝႃႈ ႁူတိုၵ်ႉမိူၵ်ႈ၊ ဢမ်ႇပႆႇဝႃႈပဵၼ်ႁူလီတိူဝ်ႉ။ တူၺ်းယဝ်ႉ သမ်ႉပဵၼ်လေႃးၽ တေႃးသ ယွၼ်ႉမၼ်းၼႆ ပွင်ႇဝႃႈပဵၼ်တႃမိူၵ်ႈ၊ ဢမ်ႇၸႂ်ႈပဵၼ်တႃလီ။ ၼူမ်မႃး သမ်ႉပဵၼ်တေႃးသ ယွၼ်ႉမၼ်း၊ ဢမ်ႇၸႂ်ႈဝႃႈပဵၼ်ႁူလင်လီ ပဵၼ်ႁူလင်မိူၵ်ႈ။ သူပ်းလၢတ်ႈလႄႈသင် ၵိၼ်လႄႈသင် သမ်ႉပဵၼ်လေႃးၽ တေႃးသ ယွၼ်ႉမၼ်း၊ ဢၼ်ၼၼ်ႉ ပွင်ႇဝႃႈပဵၼ်သူပ်းလီ ပဵၼ်သူပ်းမိူၵ်ႈၼႃႇ။ တူဝ်ႁဝ်း ဢၼ်ႁဝ်းလႆႈၼုင်ႈလႆႈဝႆ လႆႈထီႉလႆႈတိူဝ်ႉၼၼ်ႉ ႁဵတ်းႁႂ်ႈႁဝ်းမီးလေႃးၽ တေႃးသ မေႃးၼႃႉ မေႃးႁႃႉယႂ်ႇၼႆႉ ပွင်ႇဝႃႈ တူဝ်ႁဝ်းၼႆႉၵေႃႈ တိုၵ်ႉပဵၼ်တူဝ်မိူၵ်ႈ ဢမ်ႇၸႂ်ႈပဵၼ်တူဝ်လီ။ ၸႂ်ႁဝ်း ဢၼ်တေလႆႈႁပ်ႉ ၸိူၵ်ႈပဵၼ်လေႃးၽ တေႃးသ ယႂ်ႇၶိုၼ်ႈမႃးထႅင်ႈၼၼ်ႉၼႆႉ ဢမ်ႇၸႂ်ႈပွင်ႇဝႃႈ ၸႂ်လီ ပဵၼ်ၸႂ်မိူၵ်ႈ။ ၸင်ႇဝႃႈ မီးႁူပေႃးဢမ်ႇမေႃထွမ်ႇၵေႃႈ ၸၢင်ႈပဵၼ်ႁူမိူၵ်ႈ၊ မီးတႃပေႃးဢမ်ႇမေႃတူၺ်းၵေႃႈ ၸၢင်ႈပဵၼ်တႃမိူၵ်ႈ၊ မီးႁူလင်ပေႃးဢမ်ႇမေႃၼူမ်ၵေႃႈ ၸၢင်ႈပဵၼ်ႁူလင်မိူၵ်ႈ၊ မီးသူပ်းဢမ်ႇမေႃၵိၼ်ၵေႃႈ ၸၢင်ႈပဵၼ်သူပ်းမိူၵ်ႈၼႃႇ။ မီးတူဝ်ဢမ်ႇမေႃထီႉ မေႃၼုင်ႈ မေႃဝႆၵေႃႈ ၸၢင်ႈပဵၼ်တူဝ်မိူၵ်ႈ၊ မီးၸႂ်ဢမ်ႇမေႃႁပ်ႉၼႆၵေႃႈ မေႃပဵၼ်ၸႂ်မိူၵ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ဢၼ်မိူၵ်ႈမၼ်းတေသုတ်း ၼမ်ႉမိူၵ်ႈမၼ်းတေသဵင်ႈၼၼ်ႉၼႃႇ။ ပေႃးႁဝ်းလီလႄႈ ႁဝ်းၵႂႃႇၸွမ်းၽြႃး ၸူဝ်ႈဝႃႈ ယူႇလၢႆလႄႈ ႁဝ်းတိုၵ်ႉမိူၵ်ႈဢႃႈ။ ၵွပ်ႈပိူဝ်ႈႁဝ်းမိူၵ်ႈလႄႈ ႁဝ်းလူဝ်ႇမႃးဢဝ်ၼမ်ႉမိူၵ်ႈဢွၵ်ႇ။ ပေႃးႁဝ်းပဵၼ်ၵူၼ်းလီတႄႉ ႁဝ်းတေၶၢင်ႉႁဵတ်းသင်လႃႇ ၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈႁဝ်းမိူၵ်ႈ ႁဝ်းဝႃႈယၢပ်ႇလိူဝ်ၵမ်း။ ၽြႃးပဵၼ်ၸဝ်ႈပွင်ႉမႃး ႁဝ်းၵႂႃႇယူႇတီႈလႂ်ၵေႃႈဢမ်ႇႁူႉ၊ တိုၵ်ႉၵႂႃႇပဵၼ်ဝူဝ်းပဵၼ်ၵႂၢႆးႁိုဝ် ယူႇၼႃးလၢႆးယူႇႁိုဝ် ဢမ်ႇႁူႉလႆႈ။ တိုၵ်ႉၵႂႃႇပဵၼ်မႃပဵၼ်မႅဝ်းႁႃႉ ပဵၼ်ဝူဝ်းပဵၼ်ၵႂၢႆးႁႃႉ ပဵၼ်သင်ၵေႃႈဢမ်ႇႁူႉ။ ၼႂ်းဢထၵထႃႇလႆႈဝႃႈဝႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃးၼႆႉ ငဝ်းလႅင်းတီႈဢၼ်မၼ်းၶဝ်ႈမႃးပႁၢၼ် ၶဝ်ႈမႃးတႅပ်းတတ်းၵိလေႇသႃႇၼႆႉ မၼ်းလႅင်းၵႂႃႇသဵင်ႈသဵင်ႈဝႃႈ။ ဢၼ်ၶိူင်ႈမၼ်းမႃးပႁၢၼ်ၼၼ်ႉ ၶိူင်ႈမၼ်းမႃးတႅပ်းပႅတ်ႈၵိလေႇသႃႇၼၼ်ႉ ၽြႃးပဵၼ်ၸဝ်ႈႁဝ်းပဵၼ်ပုတ်ႉထမႃးယဝ်ႉၼႆ ၼႂ်းသတ်ႉတဝႃႇလႃႇ 100,000 ၼႆႉ ႁူႉၵႂႃႇမူတ်းဝႃႈ။ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢေႃႈ ၽြႃးပဵၼ်ၸဝ်ႈၵေႃးတမ ပုတ်ႉထဢၼ်ဝႃႈၼႆႉ ၵိူတ်ႇၶိုၼ်ႈမႃးယဝ်ႉၼႆ ႁူႉမူတ်းဝႃႈ တၢင်းၼိူဝ်ၼၼ်ႉ။ ႁွတ်ႈၵႂႃႇထိုင်မိူင်းၼႃးလၢႆး မိူင်းပဵတ်ႉတႃႇ ဢသုရၵၢႆႇၼႆႉ ငဝ်းလႅင်းၽြႃးပဵၼ်ၸဝ်ႈၼႆႉ ႁၼ်မူတ်းဝႃႈ။ မိူဝ်ႈၽြႃးပဵၼ်ၸဝ်ႈပဵၼ်ပုတ်ႉထမႃးၼၼ်ႉ ၽႆးၼႃးလၢႆးၼႆႉ လပ်းၵႂႃႇမူတ်းမူတ်းဝႃႈ ယဵၼ်ၵႂႃႇၵမ်းဝႃႈ။ ပေႃးလႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈၵေႃႈ ဢၼ်ၸႃႉပဵၼ်ၽီၼႃးလၢႆးၼႆႉ တေႃႇတႄႉလႆႈဢဝ်မိုဝ်းယုၵ်ႉဝႆႈ တေႃႇတႄႉလႆႈဢဝ်ယုၵ်ႉမိုဝ်းဝႆႈလႄႈ သမ်ႉၶိုၼ်းသိုပ်ႇႁပ်ႉတုၵ်ႉၶဝေႇတၼႃႇၸဝ်ႈၵဝ်ႇထႅင်ႈ။ ႁဝ်းၵေႃႈတေပဵၼ်ၵူၼ်းဢၼ်ၼၼ်ႉၵေႃႈဢမ်ႇႁူႉ။ တႄႉၵႃႈလႄႈ ႁဝ်းလႆႈဢဝ်ယုၵ်ႉမိုဝ်းဝႆႈလႄႈ ႁဝ်းလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼၼ်ႉၼႃႇ။ လႆႈဝႃႈၵၢမ်ႇႁဝ်းလီတႅၼ်း ႁဝ်းလႆႈဝႆႈၺႃးၽြႃးပဵၼ်ၸဝ်ႈၵေႃႈဢမ်ႇႁူႉ။ ဢၼ်ၼႆႉ ဢထၵထႃႇပိူၼ်ႈတႅမ်ႈဝႆႉၵႃႈႁဝ်းဝႃႈ။ တီႈၼႂ်းၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇႁေႃးဝႆႉၼင်ႇၵဝ်ႇ။ ၼႂ်းဢထၵထႃႇတႄႉ ၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ ယဝ်ႉၵေႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေၵႂႃႇၶျွတ်ႈဢဝ်မႄႈမၼ်းၸဝ်ႈ တီႈမိူင်းၽီၼၼ်ႉ ဢၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈ ပျႃႉၽုင်းတၶူဝ်းၼႆႉ ပိုတ်ႇတင်းသၢမ် တၢင်းတႂ်ႈတၢင်းၼိူဝ် မိူင်းၽီ မိူင်းသၢင် မိူင်းၵူၼ်း မိူင်းၼႃးလၢႆးၼႆႉ ႁၼ်ၵၼ်သဵင်ႈသဵင်ႈဝႃႈ။ မိူဝ်ႈၽြႃးပဵၼ်ၸဝ်ႈ ပျႃႉၽုင်းတၶူဝ်း ပေႃးပျႃႉယဝ်ႉၼႆႉ ၵေႃႈၶိုၼ်ႈၵႂႃႇတီႈမိူင်းၽီ ၵႂႃႇၶျွတ်ႈဢဝ်မႄႈမၼ်းၸဝ်ႈ တီႈၶုၼ်ၸၢႆးသီႇမႃႇယႃႇၼၼ်ႉ လႄႈၵႂႃႇၶျွတ်ႈဢဝ်မၼ်းၸဝ်ႈ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ပိုတ်ႇမူတ်းဝႃႈ။ ပွၵ်ႈၼၼ်ႉထႅင်ႈၵမ်းၼိုင်ႈဝႃႈ။ ပေႃးဝႃႈလႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈၵေႃႈ ၽီၶဝ် သၢင်ၶဝ် တီႈမိူင်းၼႃးရၢႆးၶဝ်ၸိူဝ်းၼၼ်ႉ လႆႈဢဝ်ယုၵ်ႉမိုဝ်းဝႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဢၵျူဝ်းၽွၼ်းလီၼၼ်ႉၼႃႇၵႃႈ ၸင်ႇလႆႈမႃးထူပ်းၺႃးသႃႇသၼႃႇၵေႃႈ ဢမ်ႇၸၢင်ႈဝႃႈ။ ၵေႃႈၼႆ ထႅင်ႈပွၵ်ႈၼိုင်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ၶိုၼ်းတီႈလူင်းမိူင်းၽီမႃးၼၼ်ႉ မိူဝ်ႈဝၼ်းဢွၵ်ႇဝႃႇၼၼ်ႉ ဝၢႆးသေၶျွတ်ႈမႄႈမၼ်းၸဝ်ႈယဝ်ႉ မႄႈမၼ်းၸဝ်ႈတူၵ်းပဵၼ်သေႃးတႃႇပၢၼ်ႇယဝ်ႉၼႆၵေႃႈ ၽီၶဝ်တင်းၼမ်ၵေႃႈ တူၵ်းပဵၼ်သေႃးတႃႇပၢၼ်ႇ ၸင်ႇတေပွၵ်ႈၶိုၼ်းလူင်းမႃးလႄႈ ၸင်ႇတေပျႃးၽုင်းတၶူဝ်း မိူၼ်ၼင်ႇ ၶုၼ်ၽီၶုၼ်သၢင်ၶဝ် ၽြႃးပဵၼ်ၸဝ်ႈၶဝ် ၽၢၼ်ႇႁဵတ်း ၶူဝ်ၶမ်း ၶူဝ်ငိုၼ်း ၶူဝ်ၵႅဝ်ႈ ၶူဝ်သႅင်ၼႃႇ သၢမ်ဢၼ် ပႆသၢၼ်ႇလူင်းမႃးၵေႃႈ ၸင်ႇလႆႈပိုတ်ႇ တင်းသၢမ်တင်းဝၼ်းၼၼ်ႉ ပွၵ်ႈၼၼ်ႉထႅင်ႈၵမ်းၼိုင်ႈဝႃႈ။ ၵွပ်ႈပိူဝ်ႈယွၼ်ႉၼၼ်ၼၼ်ႉလႄႈ ႁဝ်းၶႃႈၵေႃႈ ၸင်ႇလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉၵေႃႈ ဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈပူၼ်ႉမႃးၼႆႉ ႁဝ်းဢဝ်လွင်ႈဢၵျွင်းဢၼ်ၼႆႉလႄႈ ၼင်ႇႁိုဝ်လႄႈ ႁဝ်းတေမီးလွင်ႈတၢင်းၶတ်းၸႂ်ၵႂႃႇ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းၸဝ်ႈၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇဝႃႈ။ မၼ်းတေပဵၼ်ၵၢပ်ႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉ။ ပေႃးၽြႃးပဵၼ်ၸဝ်ႈၵတ်ႉသပ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆၼႆႉ ဢၼ်ၸႃႉတိုၵ်ႉသေလၢႆ တိုၵ်ႉပဵၼ်ၸဝ်ႈသင်ႇၶႃႇရႁၢၼ်း တီႈပဵၼ်ပုထုၸၼႃႇၼၼ်ႉ ဢူဝ်း ႁဝ်းၼႆႉ တူၵ်းလႃႈတူၵ်းလိုၼ်း။ ၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉယူႇသဝ်းယူႇ မိူဝ်ႈတိုၵ်ႉဢမ်ႇဢဝ်ၼိပ်ႉပၢၼ်ႇတိူဝ်ႉၼၼ်ႉၼႆႉ ႁဝ်းၵေႃႈသမ်ႉ တိုၵ်ႉမီးလွင်ႈတၢင်းႁၼ်ၽိတ်း ပဵၼ်မိတ်ႉသႃႇတိတ်ႉထိယူႇ။ တြႃးၵေႃႈ ဢမ်ႇလႆႈထွမ်ႇလီလီ ဢမ်ႇလႆႈႁဵတ်းလီလီ။ ထိုင်တီႈၽြႃးပဵၼ်ၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇၵႂႃႇၼႆၼႆႉ တြႃးႁဝ်းၵေႃႈ ဢမ်ႇလႆႈထွမ်ႇလီလီ ႁဝ်းဢမ်ႇလႆႈႁဵတ်းလီလီ။ ဢၼ်ၼႆႉၸုမ်းၼိုင်ႈဝႃႈ။ ထႅင်ႈၸုမ်းၼိုင်ႈသမ်ႉမႃးဝႃႈဝႃႈ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇၵေႃႈလီယဝ်ႉဝႃႈ။ ႁဝ်းၶႂ်ႈႁဵတ်းၸိူင်ႉႁဝ်းတေလႆႈႁဵတ်း၊ ႁဝ်းၶႂ်ႈၼွၼ်းၶိင်ႇလႂ် လုၵ်ႉၶိင်ႇလႂ် ႁဝ်းၶႂ်ႈၵႂႃႇတီႈလႂ်ၵေႃႈ ၽႂ်ဢမ်ႇႁၢမ်ႈႁဝ်းလႆႈယဝ်ႉဝႃႈ။ မိူဝ်ႈၽြႃးပဵၼ်ၸဝ်ႈမီးၼႆႉ ႁဵတ်းဢၼ်လႂ်ၵေႃႈ ၽိတ်းယူႇတိၵ်းတိၵ်းၼႆႉ၊ ဢၼ်လႂ်ၵေႃႈ ပိင်းယႅပ်ႈ ပိင်းယႅပ်ႈ ပိင်းယႅပ်ႈဝႆႉတိၵ်းတိၵ်းၼႆႉ ႁဝ်းပေႃးဢမ်ႇၸၢင်ႈတူင်ႉၸၢင်ႈၼိုင်ဢႃႈ ၼႆဝႃႈ။ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၼႆႉ ၵႂႃႇၵေႃႈလီယဝ်ႉဝႃႈ။ ႁဝ်းတေဢမ်ႇပေႃးတေလႆႈ မီးၽႂ်မႃးဝၢင်းၶပ်းႁဝ်း၊ ဢမ်ႇမီးၽႂ်မႃးၸီႉမႃးသင်ႇႁဝ်းယဝ်ႉဝႃႈ။ သမ်ႉပဵၼ်ၸိူင်ႉၼၼ်ၵမ်ႈၼမ်ဝႃႈ သင်ႇၶႃႇရႁၢၼ်းၼႆႉ။ တႄႉယူႇၼႂ်းၵႄႈသင်ႇၶႃႇရႁၢၼ်းၼႆႉ မီးပဵၼ်ဢၼ်ႁူဝ်ပၢၵ်ႇႁူဝ်ႁဵင်မၼ်းၼႆႉ သမ်ႉပႃးၸႂ်လွင်ႈဢၼ်ၶႂ်ႈႁဵတ်းၸွမ်းတြႃးၽြႃးပဵၼ်ၸဝ်ႈၼႆႉ ပၢႆးၼမ်ဝႃႈ။ ၵေႃႈၼႆ မီးၸဝ်ႈၶဝ်ၸဵတ်းပႃးၼႆႉ ၶဝ်မႃးၽွမ်ႉၵၼ်ဝႃႈ ဢလူဝ်း ႁဝ်းၼႆႉသမ်ႉမီးၵႄႇ ပေႃးႁဝ်းတေမႃးယူႇၸွမ်းၵူၼ်းမဵဝ်းၼႆႉတႄႉ မၼ်းဢမ်ႇၸႂ်ႈယဝ်ႉၼႆဝႃႈ။ ၽြႃးပဵၼ်ၸဝ်ႈႁဝ်းသွၼ်တၢင်းၼိုင်ႈ ၶဝ်သမ်ႉဝၢင်းၵႂႃႇတၢင်းၼိုင်ႈၼႆ။ တေႃႈၼင်ႇၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇ ယင်းဢမ်ႇပေႃးႁိုင်ၼႆ ၶဝ်ပေႃးမီးလွင်ႈတၢင်းဝူၼ်ႉၸိူင်ႉၼႆၼႆ ဝၼ်းၼႃႈထႃႈပၢႆမႃးၼႆၼႆႉ မၼ်းတေဢမ်ႇလီယဝ်ႉဝႃႈ။ ထၢင်ႇဝႃႈတေၶိုၼ်ႈမိူင်းၽီၼိပ်ႉပၢၼ်ႇၼႆႉ သမ်ႉတေတူၵ်းၼရၢႆးၵူၺ်းယဝ်ႉ။ ပေႃးႁဝ်းတေမႃးယူႇၸွမ်းၵူၼ်းမဵဝ်းၼႆႉတႄႉ မၼ်းဢမ်ႇလီယဝ်ႉ။ ႁဝ်းဢွၼ်ၵၼ်မိူဝ်းႁဵတ်းၵၢၼ်တြႃး၊ ႁဝ်းဢမ်ႇလူဝ်ႇယူႇၸွမ်းၶဝ်၊ ႁဝ်းၵႂႃႇယူႇၼႂ်းထိူၼ်ႇၼႂ်းပႃႇ၊ ဢမ်ႇလူဝ်ႇယူႇၼႂ်းဝၢၼ်ႈၼႂ်းမိူင်းၼႆႉ။ ယူႇဢမ်ႇယူႇၵေႃႈ မၼ်းပဵၼ်ဢမင်ႇၵလႃႇ၊ မၼ်းဢမ်ႇပဵၼ်မင်ႇၵလႃႇ။ ပိူၼ်ႈႁွင်ႉဝႃႈ ဢသေႇဝၼႃႇၸ။ ယႃႇ မၼ်းမိူၼ်ၼင်ႇယူႇၸွမ်းၵူၼ်းမိူၵ်ႈ ႁဵတ်းၵေႃႉၵူၼ်းမိူၵ်ႈၼၼ်ႉ မၼ်းဢမ်ႇလီၼႆၼႃႇ။ ပၼ်ႇလိတႃႇၼၼ်ႇၸ ၼႆၼႃႇ၊ ႁဝ်းလူဝ်ႇႁဵတ်းၵေႃႉၵူၼ်းလီၼႆ။ ၶဝ်ၵေႃႈမီးၵၼ်ၸဵတ်းၵေႃႉဢႃႈ ဢၼ်တေလႆႈမိူဝ်းဢွၵ်ႇထိူၼ်ႇၼႆလႄႈ ၸၢင်ႈတိုဝ်းၵမ်တြႃးၼၼ်ႉ။ ၵေႃႈၼႆ ၸူၼ်းၵၼ်မိူဝ်းၵေႃႈ ၵႂႃႇလိူၵ်ႈတီႈဢၼ်လွႆဢၼ်သုင်သုင်ဢႃႈ။ လွႆႁိၼ်လွႆၽႃၼၼ်ႉၵေႃႈ တေမိူၼ်တီႈၼွင်ၶဵဝ် မၼ်းမီးယူႇၼႃႇ လွႆႁိၼ်လွႆသုင် မၢင်တီႈၼႆႉ ႁဝ်းၶိုၼ်ႈလႆႈ လႆႈဢဝ်ၸိူၵ်ႈမႃးလႆႈၶိုၼ်ႈၵေႃႈမီး လႆႈဢဝ် ၽင်ႁိုၵ်းဢၼ်သုင်သုင်မၼ်းၵေႃႈမီး မၼ်းတေပဵၼ်ၸိူင်ႉၼႆယူႇၵေႃႈဢမ်ႇႁူႉ။ ၵေႃႈၼႆ ပေႃးပဵၼ်ၼၼ်ယဝ်ႉၼႆ မိူဝ်ႈၶဝ်တေၶိုၼ်ႈၼႆႉ ၶဝ်ဝႆႉၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ႁဝ်းတေမိူဝ်းႁဵတ်းတြႃးတီႈၼိူဝ်ၼႆႉၼႆဝႃႈ။ ပေႃးႁဵတ်းတၢင်ႇတီႈတၢင်ႇတၢင်းၼႆႉ ၵူဝ်ႁဝ်းၸၢင်ႈထွႆ ၵူဝ်ႁဝ်းၸၢင်ႈတၢၼ်ႉ ႁဝ်းတေဢွၼ်ၶိုၼ်ႈၵႂႃႇႁဵတ်းတၢင်းၼိူဝ်ၼႆႉ ႁဝ်းႁဵတ်းၶိုၼ်ႈလႆႈၶိုၼ်ႈၼႆ။ ပေႃးၵေႃႉလႂ်သေဢမ်ႇဝႃႈ ပေႃးဢမ်ႇလႆႈတြႃးၼႆ တၢႆၵေႃႈပွႆႇမၼ်းၼေႃႈၼႆဝႃႈ။ ၽႂ်တေပေႉၸႂ် ဢမ်ႇပေႉၸႂ်ၼႆ ႁဵတ်းၶိုၼ်ႈလႆႈၶိုၼ်ႈၵႂႃႇ။ ပေႃးထိုင်တၢင်းၼိူဝ်မႃးၼႆ ၶိုၼ်ႈလႆႈၼႆ တေဢဝ်ဝိုတ်ႉပႅတ်ႈဢႃႈ တေဢမ်ႇလူင်းဢႃႈ။ ပေႃးဢမ်ႇလႆႈတြႃးၵေႃႈ တိုၼ်းတေဢမ်ႇၵိၼ်ၶဝ်ႈၵိၼ်ၼမ်ႉသင်ဢႃႈ တၢႆၵေႃႈတိုၼ်းမၼ်းတၢႆဢႃႈၼႆဝႃႈ။ ႁဝ်းတေၵႂႃႇယူႇၸွမ်း ၵူၼ်းမိတ်ႉသႃႇတိတ်ႉထိ ၵူၼ်းထွမ်ႇၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၵူၼ်းတၢႆဢႃႈဝႃႈ ၵႂႃႇယူႇၸွမ်းၶဝ်ၼၼ်ႉ ဢမ်ႇလီၵႂႃႇယူႇ ဢမ်ႇလီႁဵတ်း ၵႂႃႇႁဵတ်းၵေႃႉၶဝ်ဢႃႈ။ တၢင်ႇၵေႃႉၵေႃႈ တၢင်ႇၽွမ်ႉၸႂ်ၵၼ်ၼၼ်ႉၼႃႇ မီးၸဝ်ႈၶဝ်ၸဵတ်းပႃးၼၼ်ႉ။ ၵေႃႈၼႆ ပေႃးၶိုၼ်ႈမိူဝ်းယဝ်ႉၵေႃႈ သမ်ႉထၢမ်ၵၼ်တင်းၵမ်းဝႃႈ ပေႃးၽႂ်ဢမ်ႇပေႉၸႂ်ၵေႃႈ လူင်းမိူဝ်းလႄႈ ၼႆဝႃႈ။ ပေႃးဝႃႈၽႂ်ပေႉၸႂ်ၼႆၵေႃႈ ယူႇတီႈၼႆႈလႄႈ ၼႆဝႃႈ။ ၽႂ်ၵေႃႈဢမ်ႇတၵ်ႉသဵင်ဝႃႈ။ ပေႃးပဵၼ်ၼၼ်ၼႆ ၶဝ်ဢီးၶိုၼ်ႈလႆၼၼ်ႉ တူၵ်းပႅတ်ႈဢႃႈ ၼႆ။ ပေႃးဢီးပႅတ်ႈယဝ်ႉ မၼ်းဢမ်ႇၸၢင်ႈလူင်းဢႃႈလူး။ ၼင်ႈတြႃးမိူၼ်ႁဝ်းၼင်ႈၼႆႉ ၼင်ႇၼၼ်ၼင်ႇၵဝ်ႇ ၼင်ႈဝူၼ်ႉ တူၺ်းၸဵပ်းတူၺ်းတုၵ်ႉၶ ဝူၼ်ႉဝႃႈမၼ်းၸႂ်ႈၵဝ်တိၵ်းတိၵ်းၼင်ႇၵဝ်ႇ။ ၵေႃႈၼႆ ပေႃးထိုင်ပူၼ်ႉၵႂႃႇၶိုၼ်းၼိုင်ႈယဝ်ႉၼႆ ၸဝ်ႈဢၼ်ၵေႃႉပႃးထဝ်ႈလိူဝ်ပိူၼ်ႈၼႆႉ ပဵၼ်ရႁၢၼ်းတႃႇၶဝ်။ ပေႃးပဵၼ်ရႁၢၼ်းတႃႇ သမ်ႉလႆႈဢၽိၺ်ႇၺႃႇဝႃႈ မၼ်းၵေႃႈဝိၼ်ၵႂႃႇၵႂႃႇတုင်းသွမ်းၼႆ ပေႃးမၼ်းၵိၼ်ဢိမ်ႇယဝ်ႉ မၼ်းသမ်ႉဢဝ်မႃးပၼ်ၶဝ်ၵိၼ်ဝႃႈ။ ၵိၼ်လႄႈ ၼႆဝႃႈ။ ၵဝ်ၵႂႃႇတုင်းသွမ်းတြႃး ၵဝ်ၵၢၼ်ၵဝ်ယဝ်ႉဝႃႈ ၵဝ်လႆႈတြႃးယဝ်ႉဝႃႈ ၼႆဝႃႈ။ ဝႃႈၸိူင်ႉၼၼ်ႁင်းၶဝ်ဝႃႈ။ ၶႃႈၶဝ်ဢမ်ႇတူၵ်းလူင်းၵၼ်ဝႆႉလူး ၼႆဝႃႈ။ ပေႃးၶႃႈၶဝ်ဢမ်ႇလႆႈၼႆ ၶႃႈၶဝ်ဢမ်ႇၵိၼ် ၼႆဝႃႈ။ မၼ်းၸႂ်ႈမဵဝ်းမၼ်း ၼႆဝႃႈ။ ႁဝ်းဢမ်ႇတူၵ်းလူင်းၵၼ်ဝႆႉဝႃႈ။ ဢၼ်တီႈဝႃႈတုင်းသွမ်းမႃးလဵင်ႉၵၼ်ၼႆႉ မၼ်းဢမ်ႇမီးဝႃႈ ၼႂ်းၶေႃႈတူၵ်းလူင်းၼႆႉ။ ၸဝ်ႈႁဝ်းလႆႈၵေႃႈ မၼ်းပဵၼ်သုၼ်ႇၸဝ်ႈႁဝ်းၵူၺ်း ၼႆဝႃႈ။ ပေႃးပဵၼ်ၼင်ႇၵဝ် ၸဝ်ႈရႁၢၼ်းတႃႇၵေႃႈ သွင်ႇၵႂႃႇဝႃႈ မၼ်းဢမ်ႇမီးၸႂ်တိတ်းၸႂ်ၸပ်းႁဝ်းၼႃႇ။ ၵေႃႈၼႆ ပူၼ်ႉၵႂႃႇထႅင်ႈသွင်ၶိုၼ်းၼႆၼႆႉ ၸဝ်ႈဢၼ်ၵေႃႉထူၼ်ႈသွင်ၼၼ်ႉ ပဵၼ်ဢၼႃႇၵၢမ်ႇၵႂႃႇ ယူႇမိူင်းၽီထိုင်မိူဝ်ႈလဵဝ် ၸဝ်ႈၼၼ်ႉ ဢဝ်ယူႇမိူင်းသၢင်ထိုင်မိူဝ်ႈလဵဝ် ၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉၼႃႇ သုတ်ႉထသႃႇ သုတ်ႉထသီႇ ဢဝိႁႃႇ ဢတ်ႉတပႃႇ ဢႃႇၵႃႇၼိထႃႇၼႃႇ ပဵၼ်သၢင်ယူႇ မိူင်းသုတ်ႉထဝႃႇသႁႃႈပုင်ႇ ယူႇ မီးဝႆႉတေႃႇထိုင်မိူဝ်ႈလဵဝ်ဢႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈလႆႈဢၽိၺ်ႇၺႃႇၼင်ႇၵဝ်ႇဢႃႈ။ ယဝ်ႉၵေႃႈ ၵႂႃႇတုင်းသွမ်းမႃးတင်းမိူင်းၵုၼ်ၸၢၼ်းဢႃႈ။ ပေႃးၵႂႃႇလႆႈမႃးၵေႃႈ သုမ်းမႆႈၵေႃႈ ဢဝ်မႃးပၼ်ၶဝ်ဢႃႈၼႆ။ ၵိၼ်ၼႄႇသူ ၵိၼ်ၼႄႇ ဢမ်ႇလႆႈၼႃႇ။ ဢိုပ်းၶဝ်ႈမႃး 2 ဝၼ်းၼႃႇလူးၼႆ။ ၶႃႈၶဝ်ဢမ်ႇႁဵတ်းဢႃႈ၊ ၶဝ်ဢမ်ႇလႆႈတူၵ်းလူင်းၵၼ်ဝႆႉဝႃႈ။ ၸဝ်ႈထဝ်ႈႁဝ်းယင်းဢမ်ႇၵိၼ်ၼႆဝႃႈ၊ ၸဝ်ႈႁဝ်းသမ်ႉမႃးတေမႃးၵိၼ်ၼႆ မၼ်းဢမ်ႇၸႂ်ႈပိူင်မၼ်း၊ ၶႃႈၶဝ်ဢမ်ႇၵိၼ်ၼႆဝႃႈ။ တၢႆၵေႃႈတိူင်းမၼ်းၼႃႇၼႆ ႁဵတ်းၸိူင်ႉၼၼ်ဝႃႈ။ ပေႃးၼၼ်ၵေႃႈ ၸဝ်ႈၼၼ်ႉၵေႃႈ လူတ်ႈႁၢႆၵႂႃႇၼၼ်ႉၼႃႇ၊ မၼ်းၵေႃႈသၢၼ်ႇၼႆၵေႃႈ မိူဝ်းယဝ်ႉဢႃႈ၊ ၶၢင်ႉၶဝ်ႁႃႈပႃးဝႃႈၼၼ်။ ယဝ်ႉၵေႃႈ ၼင်ႈတြႃးၼႆႉ ၼႂ်းၶၢဝ်းတၢင်းပူၼ်ႉၵႂႃႇယူႇ 2 ဝၼ်း 3 ဝၼ်း 4 ဝၼ်း 5 ဝၼ်း 6 ဝၼ်း 7 ဝၼ်း ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႃႇ။ ယူႇယူႇလႄႈ ဢဝ်တၢႆၵႂႃႇဝႃႈၼၼ်။ တၢႆတင်းႁႃႈပႃး၊ ပေႃးတၢႆၵေႃႈ ၶိုၼ်ႈၵႂႃႇယူႇမိူင်းၽီတင်းႁႃႈဝႃႈ။ လႄႈၵေႃႈ ပဵၼ်ၶုၼ်ၽီယူႇၼႂ်းမိူင်းၽီ ၸွင်ႇဝႃႈ ၵူၼ်းတၢႆၵေႃႈ ပဵၼ်ၶုၼ်ၽီၼၢင်းၽီၼၼ်ႉၼႃႇ ပေႃးႁဵတ်းတြႃး။ ပေႃးဢတ္တတၢႆပဵၼ်ဢရိယႃႇၼၼ်ႉၼႃႇ၊ ဢၼ်ၼၼ်ႉ ၶွင်ၼၼ်ႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႃႇ၊ ၵေႃႈလင်ဝႃႈတၢႆ။ ဢၼ်ႁဝ်းၼႆႉ မၼ်းတၢၼ်ႇၼၼ်ႉတၢင်ႇလိူဝ်လူး။ ဢၼ်ႁဝ်းတေမႃးၼင်ႈပဵၼ်ဝၼ်းပဵၼ်ဝၼ်းၼႆႉ မၼ်းပႆႇမီးတိူဝ်ႉလူး။ ၼင်ႈ 12 ၸူဝ်ႈမူင်း 24 ၸူဝ်ႈမူင်း ၼင်ႈပဵၼ်ဝၼ်းသွင်ဝၼ်းၼႆႉ မၼ်းပႆႇမီးတိူဝ်ႉၼႃႇ။ ႁဝ်းၼင်ႈတႄႉၵေႃႈ 2-3 ၸူဝ်ႈမူင်း ၵႃႈၼၼ်ႉၵူၺ်းၼႃႇ။ ၼမ်တႄႉတႄႉၵေႃႈ 4 ၸူဝ်ႈမူင်း ပႆႇမီးတိူဝ်ႉယဝ်ႉ။ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းၼႃႇ။ ဢၼ်ၼၼ်ႉၼႆႉ ပဵၼ်ၼင်ႈပဵၼ်ဝၼ်းၼေႃႈ၊ သမ်ႉၵိၼ်ၶဝ်ႈၵိၼ်ၼမ်ႉၵေႃႈ လင်ဝႃႈတၢႆၵူၺ်း။ ပေႃးတၢႆၵေႃႈ သမ်ႉၵႂႃႇပဵၼ်ၶုၼ်ၽီ ပဵၼ်လွင်းဢၼ်ၼႃႇ။ ပဵၼ်လွင်းဢရိယႃႇမူတ်းယဝ်ႉၼၼ်ႉ။ တၢင်းၼႆႉ ထိုင်မိူဝ်ႈၽြႃးပဵၼ်ၸဝ်ႈ ၵေႃးတမ ပွင်ႉမႃးယဝ်ႉၼႆ ၶဝ်ၸင်ႇလႆႈလူင်းမႃးၵိူတ်ႇဢႃႈ ၵမ်းၼႆႉ။ မိူၼ်ၼင်ႇ ပႃႇႁိယဝႃႈ ၸဝ်ႈၵုမႃႇရၵတ်ႉသပၶဝ်ဢႃႈ။ ယဝ်ႉၵေႃႈ ၶုၼ်ႁေႃၶမ်းမီးလၢႆပႃး တင်းသဵင်ႈၶဝ်မီးႁႃႈၼၼ်ႉၼႃႇ ဢၼ်ၶဝ်လူင်းမႃးတႄႇပတိသၼ်ႇထေႇၵၼ်ၼၼ်ႉ။ ၸွင်ႇမီးပႃႇႁိယ ပႃႇႁိယၼႆႉမီးပႃးၼိုင်ႈ။ မၼ်းၵေႃႈသမ်ႉၵႂႃႇၵႃႉၵႂႃႇၶၢႆလႄႈ ပေႃးမၼ်းၵႂႃႇၵႃႉၵႂႃႇၶၢႆယဝ်ႉၼႆၼႆႉ ၵႂႃႇၵႂႃႉၼႂ်းမိူင်းၼမ်ႉပၢင်ႇလၢႆႇ ၵေႃႈၼႆ ႁိူဝ်းသမ်ႉတႅၵ်ႇဝႃႈ။ ပေႃးႁိူဝ်းတႅၵ်ႇယဝ်ႉၼႆၼႆႉ မၼ်းသမ်ႉၼုင်ႈၶူဝ်းဝႆႉ လႄႈမၼ်းၵေႃႈလွၼ်ႈၶူဝ်းမၼ်းဢွၵ်ႇဝႆႉလႄႈ မၼ်းၸင်ႇလႆႈလုၺ်းလႄႈ ၵွပ်ႈမႆႉပွတ်းဝႆႉလႄႈ မၼ်းၵေႃႈဢဝ်ဢသၢၵ်ႈမၼ်းလွတ်ႈမႃးၼၼ်ႉၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းဢဝ်မႆႉပွတ်းမႆႉပႅတ်ႉလႄႈ ဢဝ်မႃးတႃႉ တီႈဢၼ်ဢမ်ႇလီလူလီတူၺ်းမၼ်း မၼ်းသမ်ႉၵႂႃႇႁႃယွၼ်းၶဝ်ႈပိူၼ်ႈၼေႃႈ ၵမ်းၼႆႉ။ ပေႃးမၼ်းၵႂႃႇယွၼ်းပိူၼ်ႈယဝ်ႉၼႆ ပိူၼ်ႈသမ်ႉဝႃႈမၼ်းပဵၼ်ရႁၢၼ်းတႃႇဝႃႈ။ ၶွင်မိူဝ်ႈၵူႈပွၵ်ႈပွၵ်ႈလႄႈ ပေႃးႁဵတ်းမိူၼ်ပိူၼ်ႈၼၼ်ႉၼႃႇ မၼ်းမီးၵႂၢမ်းဝၢၵ်ႇတီႈၸဝ်ႈၽူႈတီႈႁဝ်းဝၢၵ်ႇဝႆႉၼႃႇ ပေႃးႁဵတ်းႁၢင်ႈယွင်ႇယွင်ႇ ႁႂ်ႈပိူၼ်ႈလိုဝ်းလင်ဝႃႈ လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ၽြႃးပေႃႇမႂ်ႇ ပေႃးဢမ်ႇၸႂ်ႈသဵတ်ႈၸႃႇ သမ်ႉပဵၼ်သြႃႇၸိၵ်းၸွမ်ဝႃႈ ပေႃးႁႂ်ႈပိူၼ်ႈလႆႈမၵ်ႉၽူဝ်ႇ တူဝ်ၵဝ်ႇသမ်ႉဢမ်ႇႁၼ်ဝႃႈ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ မၼ်းၶႂ်ႈမိူၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၸဝ်ႈပႃႇႁိယၶဝ် မၼ်းၵေႃႈႁဵတ်းၸဝ်ႈမႄႈပဵၼ်ၸဝ်ႈရႁၢၼ်းတႃႇပွမ်ၼၼ်ႉၼႃႇ။ မၼ်းၵေႃႈႁဵတ်းၸိူင်ႉၼၼ်ၼႆၵေႃႈ မၼ်းလႆႈၵိၼ်လီလူးၵမ်းၼႆႉ ၵဝ်မႃးလူႇ မိူဝ်းမႃးလူႇၼၼ်ႉၼႃႇ။ မၼ်းၵေႃႈဝႃႈမၼ်းပဵၼ်ရႁၢၼ်းတႃႇ လႆႈပျေႃႇ လႆႈၵိၼ်ပျေႃႇ ၼုင်ႈၵေႃႈမၼ်းၼုင်ႈၶူဝ်းမိူၼ်ပိူၼ်ႈၼၼ်ႉၼႃႇ။ ၵမ်းၼႆႉ ဢၼ်တႆးၵေႃႉမၼ်း ဢၼ်ပဵၼ်သၢင်ၼၼ်ႉ ဢၼ်ပဵၼ်ဢၼႃႇၵၢမ်ႇၼႆႉ ၸင်ႇလႆႈႁၼ်တႆးၵေႃႉမၼ်းဝႃႈ ၶဝ်မီးပဵၼ်ပထၢၼ်းသႅတ်ႉၵၼ်ၼၼ်ႉၼႃႇ။ ၶဝ်လႆႈႁဵတ်းတြႃးၸွမ်းၵၼ်မႃးၼၼ်ႉၼႃႇ။ တႆးၵေႃႉၶဝ်ၼႆႉ ၶိုၵ်ႉဢဝ်ဢႃႈ မႃးႁဵတ်းၸဝ်ႈမျၢတ်ႈပဵၼ်ရႁၢၼ်းတႃႇၼႆႉ တြႃးပဵၼ်ႁိုဝ် ယင်းပႆႇႁူႉ မၼ်းတေသုမ်းလၢႆၼႆ ၼႆ ၵဝ်တေၵႂႃႇ တိူၼ်သတိမၼ်းၵွၼ်ႇ။ မၼ်းၵေႃႈၵႂႃႇယူႇၼိူဝ်တူၼ်ႈမႆႉလႄႈ ႁွင်ႉသၼ်ႇသႂ်ႇဝႃႈ ပႃႇႁိယ ၼႆဝႃႈ။ ပဵၼ်ၽႂ်မႃးႁွင်ႉၵဝ်ၼႆ မၼ်းငႅၼ်တူၺ်းပဵၼ်ၶုၼ်သၢင် ပဵၼ်တႆးၵေႃႉမၼ်း မၼ်းတွင်း ဝူၼ်ႉတူၺ်းလီလီလႄႈ ၵဝ်ပဵၼ်ဢူၺ်းၵေႃႉမိူဝ်ႈၼႆႉ မိူဝ်ႈပူၼ်ႉမႃး သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼႆႉ ႁဝ်းလႆႈႁဵတ်းတြႃးၸွမ်းၵၼ်ၼေႃႈ။ ပေႃးမၼ်းဝႃႈၸိူင်ႉၼၼ်ယဝ်ႉၵေႃႈ ၶွင်ဝႃႈမၼ်းမီးၽုင်းတၶူဝ်းၼႃႇ ၸဝ်ႈဢၼႃႇၵၢမ်ႇၼၼ်ႉ။ ပေႃးပဵၼ်ၼၼ် မၼ်းၸင်ႇလႆႈတွင်းၸၢတ်ႈမၼ်းၶိုၼ်းဝႃႈ ႁဵတ်းသင်ၼၼ်ၼႆ ၼႆဝႃႈ။ မိူဝ်ႈလဵဝ်ၼႆႉ မိူဝ်ႈၵုမ်ႇၵႂႃႇမႃးႁဵတ်းၸဝ်ႈမျၢတ်ႈၼႆႉ မႃးပဵၼ်ရႁၢၼ်းတႃႇယူႇ ၽၢင်မိူဝ်းၼႆႉ တြႃးဢၼ်လႂ်မိူဝ်းၵေႃႈဢမ်ႇလႆႈ မိူဝ်းမႃးယွၵ်ႇပႅတ်ႉၵိၼ်ၶဝ်ႈတၵႃႇ ပႅတ်ႉၵိၼ်ၶဝ်ႈၵိၼ်ၽၵ်းပိူၼ်ႈၵေႃႈ တြႃးလီတြႃးမျၢတ်ႈၼႆႉ ဢမ်ႇမီးၼႂ်းတူဝ်မိူဝ်း မိူဝ်းသမ်ႉဝႃႈမိူဝ်းမီး မိူဝ်ႈလဵဝ်ၼႆႉ ပုတ်ႉထၼႆႉ ပေႃႇမႃးယဝ်ႉ ၼႆဝႃႈ။ ပေႃးမိူဝ်းၶႂ်ႈထူပ်းၶႂ်ႈၺႃးၼႆႉ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ၵိူတ်ႇၶိုၼ်ႈမႃးယဝ်ႉဝႃႈ ပေႃးမိူဝ်းၶႂ်ႈလႆႈၵေႃႈ မိူဝ်းၵႂႃႇလႄႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်း ဝတ်ႉၸေတဝုၼ်ႇ တီႈမိူင်းသႃႇဝတ်ႉထီႇ ၶွင်ဢၼႃႇထပိၼ်ႇတိၵသထေး လူႇဝႆႉၼၼ်ႉ ၵႂႃႇလႄႈ ၼႆဝႃႈ။ လုၵ်ႉဢဝ်တီႈမၼ်းယူႇၵႂႃႇ ၼႂ်းႁိမ်းၼမ်ႉပၢင်ႇလၢႆႇၼႆႉ ၼႂ်းၶၢဝ်းတၢင်းယူႇ 120 ယူႇၸၼႃႇၵႂႃႇ။ ပေႃးဝႃႈမၼ်းလႆႈယိၼ်းၸိုဝ်ႈပုတ်ႉထၼႆလႄႈ ၸႂ်မၼ်းၼႆႉပဵၼ်ပီႇတိၼႃႇဝႃႈ။ ပႆဢဝ်တင်းၶိုၼ်းဝႃႈ။ တီႈတႄႉၼႆႉ ပဵၼ်ပႆၶၢဝ်းယၢမ်းဢၼ်ႁူဝ်လိူၼ်ႁူဝ်ပီမၼ်းၼႃႇ ၸင်ႇတေထိုင်ၼႆႉ။ မၼ်းၼႆႉပႆဢဝ်ၵၢင်ၶိုၼ်းတင်းၶိုၼ်းၼႆႉ ပေႃးထိုင်ၵၢင်ၼႂ်ၸဝ်ႉ ၵႂႃႇၽုတ်းတီႈမိူင်းသႃႇဝတ်ႉထီႇၵမ်းလဵဝ်ဢႃႈ။ ၵႂႃႇၽုတ်းယဝ်ႉၵေႃႈ ၵႂႃႇထၢမ်ႁႃဝတ်ႉ ပေႃးၵႂႃႇထၢမ်ႁႃ ၵႂႃႇထၢမ်ၸဝ်ႈသင်ႇၶႃႇရႁၢၼ်းၶဝ်ဝႃႈ မိူဝ်ႈလဵဝ် ၽြႃးပဵၼ်ၸဝ်ႈမီးတီႈလႂ်။ ၽြႃးပဵၼ်ၸဝ်ႈႁဝ်း ဢွၵ်ႇတုင်းသွမ်းဝႆႉ တၵႃႇလုၵ်ႉတီႈလႂ်မႃးၼႃႇၼႆ ၼႆဝႃႈ။ မၼ်းၵေႃႈဝႃႈ လုၵ်ႉတီႈမိူင်းမိူင်းၼိုင်ႈ ဢၼ်တီႈယူႇႁိမ်းၼမ်ႉပၢင်ႇလၢႆႇ ၼႂ်းၶၢဝ်းတၢင်း 120 ယူႇၸၼႃႇ။ ၶဝ်ဝႃႈၼႆ မၢင်ပွၵ်ႈၵေႃႈ 1 ယူႇၸၼႃႇ၊ မၢင်ၵေႃႉၵေႃႈဝႃႈ 16 လၵ်း၊ မၢင်ၵေႃႉၵေႃႈဝႃႈ 8 လၵ်း။ ႁဝ်းဝႃႈ ပေႃးသွၼ်ႇတူၺ်း 8 လၵ်းတူၺ်း 1 ယူႇၸၼႃႇ။ ဢၼ်ၼႆႉ ႁဝ်းဝႃႈ 120 ယူႇၸၼႃႇၼႆႉ မၼ်းတေပဵၼ်လၢႆႁဵင်လၵ်းၵေႃႈ ဢမ်ႇႁူႉဢႃႈ တၢင်းပႆမၼ်းၼႃႇ။ ပေႃးတေပႆၼႆႉ ပေႃးဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ ဢလူဝ်း ၵႆၼႃႇလူး ႁဵတ်းသင်မိူဝ်းမႃးထိုင်လႆႈလႃႇၼႆ ဢမ်ႇႁူႉၼႆဝႃႈ။ မဵဝ်းၽုင်းတၶူဝ်း ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ၽႂ်ၵေႃႈယုမ်ႇယမ်ၼႃႇ မၼ်းပဵၼ်လႆႈယူႇဢႃႈ။ ပေႃးၶုၵ်းၸႂ်လႆႈ ၽြႃးပဵၼ်ၸဝ်ႈမႃးၼႆႉ ၽုင်းတၶူဝ်းမၼ်း ၸူၼ်းမႃးၼင်ႇၵဝ်ႇဢႃႈ။ မေႃပဵၼ်လႆႈယူႇဢႃႈ။ မၼ်းၸႂ်ႈဝႃႈ ပဵၼ်လွင်ႈလီဢၢမ်းသင်ဝႃႈ မိူဝ်ႈပေႃးပႆၽြႃးပဵၼ်ၸဝ်ႈၼႆႉ ပေႃးၽႂ်ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈၼႆၵေႃႈ မဵဝ်းဢၼ်သဵၼ်ႈတၢင်းပွတ်းၵေႃႈယင်း သဵၼ်ႈတၢင်းယၢဝ်းၵေႃႈယင်း ၸၢင်ႈပဵၼ်သဵၼ်ႈတၢင်းပွတ်းၵႂႃႇဝႃႈ။ ပေႃးပဵၼ်ၼၼ်ၵေႃႈ ၽြႃးပဵၼ်ၸဝ်ႈ ယင်းတိုၵ်ႉတုင်းသွမ်း ၼႆဝႃႈ။ ပႂ်ႉတီႈၼႆႈၵွၼ်ႇၼႆ ၶႃႈဢမ်ႇပႂ်ႉဢဝ် တၢင်းတၢႆၼႆႉ မၼ်းဝႃႈလႆႈၼႆဝႃႈ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈဢႅဝ်ႇသွၵ်ႈႁႃၽြႃးပဵၼ်ၸဝ်ႈ ၵႂႃႇထူပ်းယူႇၼႂ်းၵၢင်တၢင်းဝႃႈ။ ပေႃးၵႂႃႇထူပ်းၼႂ်းၵၢင်တၢင်းၵေႃႈ ယွၼ်းဝႆႈသႃၽြႃး ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းၶႂ်ႈထွမ်ႇတြႃးဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ဢဝ်ၺၢၼ်ႇသူႉတူၺ်းဝႃႈ တေၵိုင်ႉၵၢင်ႉပၼ်မၼ်းထွမ်ႇၵမ်းလဵဝ်ဢမ်ႇလႆႈ၊ ၶဝ်ႈၵေႃႈ မၼ်းပႆႇလႆႈၵိၼ်တိူဝ်ႉ၊ သတ်ႉထႃႇမၼ်းသမ်ႉႁႅင်းပူၼ်ႉ တေၵိုင်ႉၵၢင်ႉလႄႈ ႁေႃးပၼ်မၼ်းတႄႉဢမ်ႇလႆႈ။ ၵမ်းၵွၼ်ႇလႄႈ ပႃႇႁိယ ၵဝ်ဢမ်ႇပႆႇတၼ်းၼႃႇ ၵဝ်လူဝ်ႇတုင်းသွမ်း။ ၵမ်းၼႆႉ ဢဝ်သတ်ႉထႃႇမၼ်းတူၵ်းပႅတ်ႈယဝ်ႉဝႃႈ ဢလူဝ်း ၵဝ်ၵၢၼ်ႉတင်ႈၸႂ်တင်ႈၶေႃး မႃးႁႃၽြႃး ၽြႃးပဵၼ်ၸဝ်ႈသမ်ႉဢမ်ႇႁေႃးပၼ်ၵဝ်ၼႆ။ ပေႃးပဵၼ်ၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈဝႃႈ ႁွင်ႉၸဝ်ႈရႁၢၼ်းၶဝ် ႁွင်ႉတၵႃႇၶဝ်မႃးဝႃႈ ပၼ်ၵိၼ်ၶဝ်ႈလူး ၼႆဝႃႈ။ မၼ်းလုၵ်ႉမႃးၶၢဝ်းတၢင်းၵႆၼႆႉ မၼ်းယၢၵ်ႇၶဝ်ႈၼႃႇ ပၼ်ၵိၼ်ၶဝ်ႈ။ ၵူၼ်းႁဝ်းၼႆႉ ပေႃးမၼ်းယၢၵ်ႇၶဝ်ႈၼႃႇ ပူၼ်ႉတီႈၼႆႉ တြႃးမၼ်းၶဝ်ႈၸႂ်ဝႃႈ။ ႁေႃးၸိူဝ်းၵေႃႈ ၸႂ်ၽူင်ႉၸႂ်ပိဝ်ဢႃႈ ပေႃးဝႃႈၶႂ်ႈယၢၵ်ႇၶဝ်ႈၼႆႉ ၽြႃးပဵၼ်ၸဝ်ႈႁၼ်ထိုင်ၸိူင်ႉၼၼ်လႄႈ ၸွင်ႇတေႁိုင်ၵိၼ်ၶဝ်ႈၵိၼ်သင်ဢေႃႈ ၸိုင်ၵိုတ်းလိူဝ် မၼ်းတွင်ႉပၢၼ်ႇ ၼိုင်ႈပွၵ်ႈၵေႃႈဢမ်ႇလႆႈ သွင်ပွၵ်ႈၵေႃႈဢမ်ႇလႆႈ ပေႃးထိုင်သၢမ်ပွၵ်ႈမႃးယဝ်ႉၼႆႉ ထိုင်တီႈမၼ်းၵိၼ်ၶဝ်ႈ မၼ်းလႆႈယင်ႉလိုဝ်ႈႁိူဝ်ႉၸႂ် သတ်ႉထႃႇမၼ်းၵေႃႈဢမ်ႇႁႅင်းပူၼ်ႉဢႃႈ မၼ်းၶဝ်ႈမႃးၵၢင်ၵၢင်ၼၼ်ႉ။ ပေႃးသတ်ႉထႃႇႁႅင်းပူၼ်ႉၼႆႉ သမ်ႉႁႄႉပိင်ႇၺႃႇဝႃႈ။ ၵမ်းၼႆႉ ပေႃးထိုင်သၢမ်ပွၵ်ႈမႃး ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇလႆႈႁေႃးပၼ်မၼ်း ပႃႇႁိယ ၼႆဝႃႈ။ ႁၢင်ႈတီႈဢၼ်မိူဝ်ႈလႆႈႁၼ်ယူႇၼၼ်ႉၼႆႉၵေႃႈ မၼ်းဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၶဝ်။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ သဵင်တီႈဢၼ်မိူဝ်ႈလႆႈယိၼ်းလႆႈထွမ်ႇယူႇၼၼ်ႉၼႆႉၵေႃႈ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း ဢမ်ႇမီးသဵင်ၶဝ်သဵင်ၵဝ်။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဝႃႈၵပ်းၵၢႆႇလူၺ်ႈလွင်ႈႁၢင်ႈလႄႈလွင်ႈသဵင်ၵူၺ်း။ ပႃႇႁိယႃႉၼႆႉ ပဵၼ်ရႁၢၼ်းတႃႇၵႂႃႇၼေႃႈ။ ၵွပ်ႈပိူဝ်ႈၸိူဝ်ႉၽၼ်းမီးဝႆႉယဝ်ႉလႄႈ ၶိုၼ်ႈသီႇမၵ်ႉၵမ်းလဵဝ်ၵေႃႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵႃႇမိမၵ်ႉ သၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ ၵမ်းၼႆႉ သမ်ႉယွၼ်းပဵၼ်ၸဝ်ႈရႁၢၼ်းၼႃႇ။ ဢေႃႈ ပေႃးပဵၼ်ၼၼ်ၵေႃႈ ၶႃႈပေယွၼ်းပဵၼ်ၸဝ်ႈရႁၢၼ်းၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈသမ်ႉသူးတူၺ်းၵေႃႈ မၼ်းၵေႃႈတေပဵၼ်ဝူတ်ႈမၼ်းယူႇၵႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁွင်ႉဢဝ် ဢေႇႁိၽိၵ်ႉၶုမႃးတိူဝ်ႉ။ ပေႃးၼၼ်ၵေႃႈ မိူဝ်းၵႂႃႇႁႃၶိူင်ႈပရိၵ်ႈၶႃႇလမႃးလႄႈ၊ ပေႃးႁႃမႃးယဝ်ႉၵေႃႈ ၵွႆႈဝူတ်ႈလႄႈ၊ ၵွႆႈႁႂ်ႈၸဝ်ႈသႃႇရိပုတ်ႉတရႃႇၶဝ် ဝူတ်ႈပၼ်ၼႃႇ။ မၼ်းၵေႃႈၵႂႃႇဢႅဝ်ႇႁႃၵုမ်းၶၢမ်ႇၼႆႉ ဢမ်ႇမီးၽႂ်လူႇမၼ်းဝႃႈ။ ၵမ်းၼႆႉ ဝၼ်းၼိုင်ႈ မၼ်းသမ်ႉၽိူဝ်ႉၼႃႇၵႃႈ၊ ၽြႃးပဵၼ်ၸဝ်ႈၵေႃႈ ဢွၵ်ႇၵႂႃႇဝႃႈ တိုၵ်ႉၵႂႃႇတုင်းသွမ်း ပႆႇပွၵ်ႈမႃးတိူဝ်ႉ။ ပေႃးပဵၼ်ၼၼ်ယဝ်ႉၼႆ ၸိူင်ႉတီႈမီးၽီၽၢႆးၵေႃႉၼိုင်ႈဝႃႈ မၼ်းၵေႃႈသမ်ႉၽၢၼ်ႇႁဵတ်းဝူဝ်းလႄႈ မၼ်းသမ်ႉႁၼ်ပႃႇႁိယႃႉဝႆႉ ၶဝ်မီးဝိပႃႇၵဝူတ်ႈၸွမ်းၵၼ်ၼႃႇ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈႁဵတ်းဝူဝ်းလႄႈ မႃးတေႃးပႃႇႁိယႃႉတၢႆထၢင်ႇတီႈ ဢဝ်ပရိၼိပ်ႉပၢၼ်ႇၵႂႃႇၵမ်းလဵဝ်။ ပႃႇႁိယႃႉၼၼ်ႉ ဢမ်ႇတၼ်းလႆႈၼုင်ႈၽႃႈသင်ႇၵၢၼ်းသင်လႃႈ ဢဝ်ပရိၼိပ်ႉပၢၼ်ႇၵႂႃႇ တီႈၼၼ်ႈၵမ်းလဵဝ်။ ၵွပ်ႈပိူဝ်ႈသင်ၼႆ ဢၼ်ၼႆႉ ဝၢႆးသေ ၽြႃးပဵၼ်ၸဝ်ႈႁဝ်း ပေႃးယဝ်ႉပွၵ်ႈမႃး မႃးႁၼ်ပႃႇႁိယႃႉ တၢႆယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၸင်ႇဝႃႈ သူၸွမ်း သူၵဵပ်းလုၵ်ႇၵဵပ်းသင် ၵဵပ်းတူဝ်မိူဝ်းလႄႈ ဢဝ်မိူဝ်းၽဝ် ယဝ်ႉၵေႃႈ ဢဝ်မိူဝ်းထမ်ႇမၼႃႇ ဢဝ်မိူဝ်းႁဵတ်းသေတီႇၵွင်းမူးဝႆႉ။ ၽြႃးပဵၼ်ၸဝ်ႈၵေႃႈ သင်ႇၶဝ်။ ၵေႃႈၼႆ မီးၵူၼ်းဢုပ်ႇၵၼ်ဝႃႈ ဢလူဝ်း ပႃႇႁိယႃႉၼႆႉ တူဝ်တႄႉလႄႈ ထွမ်ႇတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈၵူၺ်းၼႆႉ ၵၢမ်ႇပေႉႁၢႆႉၵေႃႈ ဢမ်ႇႁူႉၼႆ ထိုင်တီႈပွၵ်ႈမႃး ဢၼ်တေႁဵတ်းၸဝ်ႈရႁၢၼ်းၼႆႉ သမ်ႉဢမ်ႇတၼ်းႁဵတ်းၼႆလႄႈ ဢဝ်ဝူဝ်းတေႃးတၢႆပႅတ်ႈလႄႈၼႆႉ ဢူဝ်း ပေႉလီသေလၢႆ ၵၢမ်ႇမၼ်းပေႉႁၢႆႉ ၸႂ်ႈယူႇၼႆဝႃႈ။ ပေႃးသူတေဝႃႈၼႃႇ မိူဝ်ႈလဵဝ်တႄႉ ၵၢမ်ႇမၼ်း တီႈတႄႉတႄႉ မၼ်းထိုၵ်ႈလႆႈပဵၼ်ယဝ်ႉၼႆ မၼ်းယင်းၵၢမ်ႇလီၵႂႃႇၼၼ်ႉ ၼၼ်ႉဢမ်ႇၸႂ်ႈၵၢမ်ႇႁၢႆႉဝႃႈ။ ၵွပ်ႈပိူဝ်ႈ ပႃႇႁိယႃႉၼႆႉ မၼ်းပဵၼ်ဢရႁတ်ႉတၽူဝ်ႇ ပဵၼ်ရႁၢၼ်းတႃႇၵႂႃႇယဝ်ႉ သူပေထၢင်ႇလဵၵ်ႉဝႃႈ တြႃးဢိတ်းဝႃႈ တြႃးၼမ်ဝႃႈ တြႃးယႂ်ႇၼႆႉ သူပေထၢင်ႇလဵၵ်ႉၼႆဝႃႈ။ တြႃးဢိတ်းၵေႃႈ ပေႃးမၼ်းပွင်ႇၸႂ်ၼႆ ပႃႇႁိယႃႉ မိူဝ်ႈလဵဝ်ၼႆႉ မၼ်းပဵၼ်ရႁၢၼ်းတႃႇ ၼၼ်ႉ မၼ်းဢဝ်ပရိၼိပ်ႉပၢၼ်ႇၵႂႃႇ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်း တၢင်ႇပၼိထၵထႃႇ ၼႂ်းပႃႇႁိယႃႉၼႆႉ လႆႈၼိပ်ႉပၢၼ်ႇ လႆႈၼိပ်ႉပၢၼ်ႇဝႆးလိူဝ်ပိူၼ်ႈတီႈသုတ်း လႆႈဢွၼ်တၢင်းသုတ်း လႆႈဝႆးလိူဝ်ပိူၼ်ႈ ၶဝ်ႈၼိပ်ႉပၢၼ်ႇဝႆးလိူဝ်ပိူၼ်ႈ တၼ်းႁူႉ ပေႃးလႆႈဢဝ်ၵေႃႈ ဝူဝ်းတေႃးတၢႆ ဢဝ်ၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ် ၶဝ်ႈၼိပ်ႉပၢၼ်ႇဝႆးလိူဝ်ပိူၼ်ႈဝႃႈ။ ၼႂ်းလုၵ်ႈၼွင်ႉတပႄး တင်းမူတ်းတင်းသဵင်ႈ မႁႃႇသႃႇဝၵၼႆႉ ပေႃးတေဝႃႈ မိူဝ်ႈပူၼ်ႉမႃးၼႆႉ မၼ်းလႆႈႁဵတ်းႁၢင်ႈပိူၼ်ႈဝႆႉဝႃႈ ၶဝ်မီးတႆးၵေႃႉၵၼ်ယူႇ သီႇႁႃႈၵေႃႉဝႃႈ ၵႂႃႇမူၼ်ႈၵႂႃႇပျေႃႇၸွမ်းမႄႈမွၵ်ႇယႃႈယဝ်ႉလႄႈ ပေႃးပျေႃႇပေႃးမူၼ်ႈမႃးယဝ်ႉၼႆ ၶဝ်ဢမ်ႇၶႂ်ႈပၼ်ငိုၼ်းဝႃႈၼႆ။ ပေႃးၵႂႃႇပျေႃႇမူၼ်ႈၼႆ တေလႆႈပၼ်ဝၼ်းလႂ် 1000 ဝႃႈ။ ၵေႃႈၼႆ မႄႈမွၵ်ႇယႃႈၼၼ်ႉၼႆ သမ်ႉႁၢင်ႈၶိူင်ႈႁၢင်ႈလီႁၢင်ႈငၢမ်းမႄႈ မီးၶူဝ်းငိုၼ်းၶူဝ်းၶမ်းၵႂႃႇ ၶဝ်သမ်ႉဢဝ်မႄႈမွၵ်ႇယႃႈၼၼ်ႉတၢႆပႅတ်ႈလႄႈ ဢဝ်ၶူဝ်းဢဝ်ၶမ်းမၼ်းမႃးဝႃႈ။ ႁႅမ်ပိူၼ်ႈတၢႆၼၼ်ႉၼႃႇ။ ယဝ်ႉၵေႃႈ ပိူဝ်ႈပႅတ်ႈတၢင်းၽိတ်းၼၼ်ႉၼႆႉ မၼ်းလႆႈၵႂႃႇတူၵ်းၼႃႈလၢႆးၼႆႉ ဢမ်ႇႁူႉၵႃႈႁိုဝ်၊ ယဝ်ႉလႆႈမႃးၶႃႈမႃးႁႅမ်ၵၼ်ၵေႃႈ ဢမ်ႇႁူႉၵႃႈႁိုဝ်။ ၸၢတ်ႈၼႆႉ ထိုင်ပဵၼ်ၸၢတ်ႈသုတ်းထၢႆႉၵေႃႈ ယင်းဢမ်ႇပူၼ်ႉလႆႈ၊ ယင်းလႆႈမႃးထုၵ်ႇၶၢမ်ႇ ဢၼ်တီႈမၼ်းလႆႈႁဵတ်းဝႆႉၼၼ်ႉ ဢၼ်မၼ်းလႆႈဢဝ်ပိူၼ်ႈတၢႆၼၼ်ႉ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈတၢင်းၶတ်းၸႂ်ၼႆႉ ဢၼ်ႁဝ်းဝႃႈ လႆႈမႃးထူပ်းၺႃးသႃႇသၼႃႇၼႆႉၵေႃႈ ပေႃးႁဝ်း သင်ဝႃႈႁဝ်းမီးလွင်ႈတၢင်းၶတ်းၸႂ် ဢမ်ႇထိုင်မွၵ်ႈၵႃႈၼၼ်ႉၼင်ႇၵဝ်ႇ ထိုင်တီႈဝႃႈ ၼင်ႈ 7 ဝၼ်း 8 ဝၼ်း လႆႈဢမ်ႇၵိၼ်ၶဝ်ႈၵိၼ်ၼမ်ႉၼႆႉ မၼ်း ႁဝ်းၵေႃႈဢမ်ႇလူဝ်ႇႁဵတ်းထိုင်ၶၼၢတ်ႇၼၼ်ႉၼင်ႇၵဝ်ႇ။ မၼ်းၸႂ်ႈဝႃႈ ၶဝ်ဝႃႈ ၵၢပ်ႈမိူဝ်ႈၼၼ်ႉၵႃႈ ပိူၼ်ႈယင်းႁဵတ်းထိုင်တၢၼ်ႇၼၼ်ႉ ထိုင်ဝၢႆးလိုၼ်းသုတ်းမႃးၼႆႉၵေႃႈ ယင်းလႆႈထူပ်းတြႃးၼင်ႇၵဝ်ႇ။ မၼ်းၵေႃႈမီးလၢႆၸဝ်ႈလၢႆပႃး ဢၼ်ၶဝ်မႃးၵိူတ်ႇၶိုၼ်းႁႃႈပႃး လႆႈတြႃးၵၼ်မူတ်းမူတ်းဢႃႈၼႃႈ။ ၼႆႁဝ်းဝႃႈ တွၼ်ႈၼၼ်ႉ ႁၢင်ႈလႄႈသဵင်ၵၼ်ၼႆႉ ဢဝ်ပဵၼ်တြႃးၼႆႉ ယင်းလႆႈမၵ်ႉလႆႈၽူဝ်ႇ ပဵၼ်ဢရထၽူဝ်ႇၵႂႃႇ။ ၸင်ႇဝႃႈ ယႃႇပေၶၢၼ်ႉဝူၼ်ႉဝူၼ်ႉတိၵ်းတိၵ်း။ တီႈလႂ်မၼ်းပေႃႇမႃးၼႂ်းတူဝ်ၼႂ်းၸႂ် ဢၼ်လႂ်မႃးၼႆႉ ႁႂ်ႈႁဝ်းႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း။ ဢၼ်လႂ်မၼ်းပဵၼ်တြႃးၼႆႉ ဢမ်ႇမီး။ ပေႃးသဵင်မၼ်းႁႅင်းၵေႃႈ ႁဝ်းဢဝ်သဵင်ပဵၼ်တြႃး၊ ႁၢင်ႈမၼ်းႁႅင်းၵေႃႈ ဢဝ်ႁၢင်ႈပဵၼ်တြႃး။ ယုမ်ႇယမ်ဝႃႈ ႁၢင်ႈလႄႈသဵင်ၼႆႉ မၼ်းၵႃႈႁိုဝ်ဢႃႈ၊ ၵူၺ်းဝႃႈတူဝ်ဝႃႈ ၶႃၸဵပ်းမိုဝ်းၸဵပ်းပၢႆးၼမ်ၵူၺ်းၼင်ႇၵဝ်ႇ။ ၼႆႉၶိုဝ်းႁဝ်းၸုၼ်ႉတူဝ်လႆႈ။ ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၵေႃႈ ႁႂ်ႈႁဝ်းမေႃၸုၼ်ႉ မေႃၽႃႈ မေႃဝၢင်း။ တြႃးဝိပသ်သၼႃႇၼႆႉ ဢၼ်လႂ်မၼ်းမႃးႁႅင်း ဢၼ်လႂ်မၼ်းၼႃႇႁႅင်းၵေႃႈ ဢဝ်ဢၼ်ၼၼ်ႉပဵၼ်တြႃး ယဝ်ႉၵေႃႈဝၢင်းပဵၼ်ဢၼတ်ႉတတိၵ်းတိၵ်း။ မၼ်းမႃးတီႈတူဝ်ႁႅင်းၵေႃႈ ႁတ်းႁႂ်ႈၸုၼ်ႉတူဝ်၊ မႃးတီႈၸႂ်ႁႅင်းၵေႃႈ ႁတ်းႁႂ်ႈၸုၼ်ႉၸႂ်၊ မႃးတီႈဝေႇတၼႃႇႁႅင်းၼႆၵေႃႈ ႁႂ်ႈၸုၼ်ႉဝေႇတၼႃႇ။ တႃႇႁဝ်းလႄႈ ႁႃလွင်ႈပိူၼ်ႈၼမ်ပူၼ်ႉတီႈၼႃႇၼႆၵေႃႈ မႃးႁႃတၢင်းၽိတ်းၸဝ်ႈၵဝ်ႇၽွင်ႈ ယႃႇပေၵႂႃႇႁႃတၢင်းၽိတ်းပိူၼ်ႈ။ တၢင်းၽိတ်းၼႆႉ မၼ်းမီးတီႈပိူၼ်ႈ မီးတီႈႁဝ်းၵူၺ်း။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း ဝူၼ်ႉၸိူင်ႉၼႆၵႂႃႇတိၵ်းတိၵ်း တတ်းၸိူင်ႉၼႆၵႂႃႇတိၵ်းတိၵ်းၼႆ ႁိုင်ၼၢၼ်းမႃးၼႆၵေႃႈ မၼ်းတေၵွႆႈၵွႆႈပွင်ႇမႃး။ ဢဝ်ဢၼ်လႂ်သဵၼ်ႈဢၼ်ၵေႃႈယဝ်ႉ တီႈဢၼ်ဝႃႈမႃးၼၼ်ႉ ၸွင်ႇဝႃႈ ၵၢၼ်ႁဝ်းတေယူႇၸွမ်းၵူၼ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးယူႇၸွမ်းၵူၼ်းတီႈဢမ်ႇမီးၽြႃးတြႃး ယူႇၸွမ်း ဢသေႇဝၼႃႇၸႃႉ ၼႆၵေႃႈ ႁဵတ်းၵေႃႉၵူၼ်းမဵဝ်းလႂ်ၵေႃႈ ပဵၼ်မဵဝ်းၼၼ်ႉ၊ ႁဵတ်းၵေႃႉၵူၼ်းမိူၵ်ႈၵေႃႈ ပဵၼ်ၵူၼ်းမိူၵ်ႈ၊ ႁဵတ်းၵေႃႉၵူၼ်းလီၵေႃႈ ပဵၼ်ၵူၼ်းလီ။ ႁဝ်းသမ်ႉပဵၼ်ၵူၼ်းၼႃႇၼတႃႉၼိုင်ႈၵေႃႉ ႁဝ်းပဵၼ်ၵူၼ်းလီၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းဢမ်ႇလီယူႇ ႁႃႈၵေႃႉ ႁဝ်းၵေႃႈတေပဵၼ်ၵူၼ်းဢမ်ႇလီဢႃႈ။ ႁဝ်းသမ်ႉပဵၼ်ၵူၼ်းမိူၵ်ႈၵူၼ်းလီယူႇၼိုင်ႈၵေႃႉၼႆႉ ႁဝ်းသမ်ႉၵႂႃႇႁႃႁဵတ်းၵေႃႉၵူၼ်းလီယူႇ သီႇႁႃႈၵေႃႉ ႁဝ်းၵေႃႈတေပဵၼ်ၵူၼ်းလီၵႂႃႇ။ ၸွင်ႇဝႃႈ ဢၼ်လႂ်မၼ်းၼမ်ၵေႃႈ ဢၼ်ၼၼ်ႉမၼ်းပေႉၵႂႃႇ။ မိူၼ်ၼင်ႇတူဝ်ယၢင်ႇ ဢၼ်တီႈႁဝ်းဝႃႈမႃးၼၼ်ႉ ၶွင်ဝႃႈ သင်ႇၶႃႇရႁၢၼ်း ပိူၼ်ႈပဵၼ်တဵမ်ဝၢၼ်ႈတဵမ်မိူင်းဢဝ်ၼႃႇ၊ ဢမ်ႇၸႂ်ႈမိူဝ်ႈလဵဝ်ၼႃႇ ႁဝ်းဝႃႈ။ ၵမ်း ပေႃးဢမ်ႇၸႂ်ႈ သမ်ႉထၢင်ႇဝႃႈ ၵႃႈႁိုဝ်ၵႃႈသေ ပိူၼ်ႈဢမ်ႇၸႂ်ႈ။ မိူဝ်ႈပွၵ်ႈ မိူဝ်ႈပူၼ်ႉမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ မိူဝ်ႈဝၢႆးသႃႇသၼႃႇၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉလႄႈ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼၼ်ႉ မၼ်းၵေႃႈမီးဝႃႈ၊ မၼ်းဢမ်ႇၸႂ်ႈဝႃႈ မီးၵႃႈပၢၼ်ၽွင်းယၢမ်းမိူဝ်ႈလဵဝ်။ ပၢႆးၼမ်ၼႆႉ ၼႂ်း 99 ပုၼ်ႈၼႆႉ ယူႇၸွမ်းသိၼ်ၸွမ်းထမ်းဝႃႈ၊ ယူႇလၢႆသႃႇသၼႃႇၽြႃးပဵၼ်ၸဝ်ႈၵေႃႈ ၵတ်ႉသပၼႆႉ ဢမ်ႇပေႃးယူႇႁိုင်။ ၵွပ်ႈပိူဝ်ႈ သင်ႇၶႃႇရႁၢၼ်းၼႆႉ ဢမ်ႇပေႃးတၢမ်ဝိၼႆး ဢမ်ႇပေႃးတၢမ်ၵႂၢမ်းသင်ႇသွၼ် ဝၢႆးသေၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆႉ ဢမ်ႇပေႃးလႆႈႁဵတ်းၸွမ်းၽြႃးပဵၼ်ၸဝ်ႈ။ ၵူၺ်းၵႃႈ ၵတ်ႉၵႃႈၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ ၵေႃႈယင်းတိုၵ်ႉ ၵူၼ်းဢၼ်ႁဵတ်းတႄႉႁဵတ်းၼႃႇ ယင်းတိုၵ်ႉမီးၼမ်ယူႇ။ ယင်းတိုၵ်ႉမီးၼမ်ယူႇ ဢၼ်ၸၢင်ႈတိုဝ်းၵမ်တြႃးၼႆႉ။ ၵွပ်ႈပိူဝ်ႈသင်လႃႇ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၶျွတ်ႈလႆႈၵႂႃႇသဵင်ႈသဵင်ႈဝႃႈ ၸဝ်ႈၵေႃးတမႁဝ်းၼႆႉ။ ၵွပ်ႈပိူဝ်ႈပႃႇရမီႇသၢင်ႈၼႆႉ မၼ်းတဵမ်လီဢႃႈ၊ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ မၼ်းတဵမ်လီ။ ပေႃးဢမ်ႇတဵမ်လီၵေႃႈ ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ ယင်းၶၢင်ႉၼင်ႈၶိုင်ႈၼိုင်ႈဝႃႈ ဢၼ်လူဝ်ႇမိူဝ်းၸွမ်းၽြႃးၼႆႉ။ တေလႆႈဝႃႈ ပႃးႁဝ်း ႁဝ်းၵေႃႈတေလႆႈမီးသဵၼ်ႈမၢႆယူႇ။ တေပႃးႁဝ်းၵေႃႉၼိုင်ႈဢေႃႈၵႃႈ ၵိုတ်းၶိုင်ႈၼိုင်ႈဝႃႈ၊ ဢၼ်ၶိုင်ႈၼႆႉၵႂႃႇဝႃႈ ၵိုတ်းတင်းၶိုင်ႈၼိုင်ႈ။ ၼႆႉႁဝ်းၵေႃႈ ယူႇလၢႆၽြႃးပဵၼ်ၸဝ်ႈ ၸင်ႇလႆႈတင်ႈဝႆႉ သႃႇသၼႃႇ 5000 ပီၼၼ်ႉၼႃႇ။ ၸင်ႇလႆႈမီး ပထမသင်ႇၵႃႇယၼထမ်း တုတိယ တတိယ ၸတုတ်ႉထ။ ပေႃးဝႃႈ သင်ႇၵႃႇယၼထမ်း မိူဝ်ႈလႂ်ၼႆၵေႃႈ ထမ်း 84000 ၼႆႉ တိုၼ်းမီးယူႇသေႇသေႇ။ ဢၼ်ၼႆႉ ႁွင်ႉဝႃႈ ပဵၼ်ၵိူင်းထေႇရဝႃႇတ။ မၢင်ပွၵ်ႈမၢင်တီႈ သမ်ႉယွမ်း၊ မၢင်ပွၵ်ႈမၢင်တီႈ သမ်ႉလိူဝ် ဢၼ်ဝႃႈၼၼ်ႉ။ မၢင်ပွၵ်ႈ သမ်ႉလိူဝ် 80000 ပဵၼ်သႅၼ်ၵေႃႈမီး ထမ်းၼၼ်ႉ။ မၢင်ပွၵ်ႈ သမ်ႉထိုင်။ ဢၼ်ၼၼ်ႉ ပိူၼ်ႈႁွင်ႉ မႁႃႇယၢၼ်ႇ။ မၼ်းပဵၼ်ၵိူင်း သုၼ်ႇသၢၼ်ႇလေႃးလႄးၼၼ်ႉၼႃႇ။ ႁဝ်းဝႃႈ မႁႃႇယၢၼ်ႇၼႆႉ မၼ်းတေမိူဝ်းမိူင်းထိပႅတ်ႉ သီႇပေႃႉ ယဝ်ႉၵေႃႈ မိူဝ်းမိူင်းၶႄႇၵေႃႈမီး၊ မိူင်းၸပၢၼ်ႇၵေႃႈမီး၊ မိူင်းဝႅတ်ႉၼၢမ်းၵေႃႈမီး။ မႁႃႇယၢၼ်ႇၼၼ်ႉ မၼ်းၸႅၵ်ႇၽႄဝႆႉ။ မႁႃႇယၢၼ်ႇသမ်ႉ မီးထႅင်ႈလၢႆၵိူင်း တႅၵ်ႇပဵၼ်လၢႆၵိူင်းဢႃႈ ၼမ်ဢႃႈ မႁႃႇယၢၼ်ႇၼႆႉ ၼႂ်းၵမ်ႇၽႃႇၼႆႉ မီးဢၢၼ်ႇႁူဝ်ပၢၵ်ႇပၢၵ်ႇလၢၼ်ႉမၼ်းၼႃႇ။ ဢၼ်တီႈယုမ်ႇယမ်မႁႃႇယၢၼ်ႇၼၼ်ႉ မီးပဵၼ်ဢၢၼ်ႇႁူဝ် ပေႃးဢဝ်ၵူၼ်း ႁူဝ်ၵူၼ်းဝႃႈ ႁူဝ်သင်ႇၶႃႇဝႃႈၼႆႉ ဢၢၼ်ႇႁူဝ်ႁဵင်လၢၼ်ႉမၼ်းၼႃႇ။ ၵူၺ်းၵႃႈ ဢၼ်ၵူၼ်းယုမ်ႇယမ် ပုတ်ႉထသႃႇသၼႃႇၼႆႉ ဢၢၼ်ႇႁူဝ်ပၢၵ်ႇမၼ်းၼႆႉ မီးထိုင် ဢၼ်ထေႇရဝႃႇတၼၼ်ႉ ဢၢၼ်ႇႁူဝ်ပၢၵ်ႇလၢၼ်ႉမၼ်းၼႆႉ ပေႃးဢဝ်ၵူၼ်းဝႃႈ ပေႃးဢဝ်သင်ႇၶႃႇဝႃႈတႄႉ မၼ်းမီး ပေႃးပႃးၵူၼ်းၵွၼ်ႇ ၸင်ႇတေမီး။ ဢၼ်ၼၼ်ႉ ၸင်ႇတေႁွင်ႉဝႃႈ ပေႃးဝႃႈထမ်းဢၼ်လႂ်လႄႈ မၼ်း ပေႃးဝႃႈဢဝ်ၼႂ်းထေႇရဝႃႇတ ႁွင်ႉဝႃႈ ထေႇရဝႃႇတဝႃႈၼၼ်ႉ ဢၼ်တီႈၽြႃးပဵၼ်ၸဝ်ႈႁေႃးမႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ထွၼ်ၵေႃႈဢမ်ႇထွၼ် သႂ်ႇၵေႃႈဢမ်ႇသႂ်ႇထႅင်ႈဝႃႈ၊ ထွၼ်ၵေႃႈဢမ်ႇထွၼ်ဢွၵ်ႇဝႃႈ။ ၽြႃးပဵၼ်ၸဝ်ႈႁေႃးမႃး ၼႂ်းထမ်း 84000 ၼၼ်ႉ ဢမ်ႇသႂ်ႇထႅင်ႈ ထွၼ်ၵေႃႈဢမ်ႇထွၼ်ဝႃႈ။ ၸွင်ႇၼႆႉၼႃႇ ပေႃးဝႃႈမၼ်းမီးယူႇ 84000 ၼႂ်းဢၽိထမ်ႇမႃႇ 42000၊ သုတ်ႉတၼ်ႇတႃႇ 21000၊ ဝိၼယ 21000၊ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84000 ၼႆႉ ႁွင်ႉဝႃႈ ဢၼ်ၼႆႉပဵၼ်ထေႇရဝႃႇတ။ ပေႃးမၼ်းပူၼ်ႉ 84000 ပဵၼ်သႅၼ်ၼႆႉ ႁွင်ႉဝႃႈ မႁႃႇယၢၼ်ႇ။ မၼ်းပဵၼ်သႃႇသၼႃႇလေႃးလႄး။ ပေႃးထေႇရဝႃႇတၼႆႉ ဢမ်ႇလေႃးလႄး။ မၼ်းပဵၼ် 84000 ၼၼ်ႉ။ ၼၼ်ႉၼႃႇ တီႈၵႂႃႇတီႈမႃးမၼ်းၼၼ်ႉ။ ၵွပ်ႈပိူဝ်ႈသင် တႃႇပၢၼ်ၽွင်းႁဝ်းယၢမ်းလဵဝ်ၼႆႉ ၵွပ်ႈပိူဝ်ႈဝႃႈ သႃႇသၼႃႇၽြႃးပဵၼ်ၸဝ်ႈၵေႃးတမၼႆႉ ၶျွတ်ႈဢဝ် တူဝ်မၼ်းၸဝ်ႈယူႇၼႆႉ ၶျွတ်ႈဢဝ်ၵႂႃႇၶိုင်ႈၼိုင်ႈ၊ သမ်ႉဝၢင်းဝႆႉသႃႇသၼႃႇၼႆႉ သမ်ႉတေၵႂႃႇၸွမ်းမၼ်းၸဝ်ႈ တင်းၶိုင်ႈၼိုင်ႈဝႃႈ။ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်တႄႉၵေႃႈ လႆႈဝႃႈႁဝ်းမႃးႁဵတ်းၸိူဝ်ႉႁဵတ်းၽၼ်းမၼ်းၼေႃႈ ၵေႃႈတေ ပႃးႁဝ်းယူႇ။ ပေႃးႁဝ်းၶတ်းၸႂ် ပေႃးႁဝ်းယုမ်ႇယမ်ၶၼ်ႇထႃႇပဵၼ်ဢၼတ်ႉတ ပေႃးႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ပႆႇလႆႈတိူဝ်းၼႆၵေႃႈ ၶိုဝ်းႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈၼႆ ဝူၼ်ႉမၢၼ်ႇမႅၼ်ႈၵူၺ်း။ ထမ်းမီးႁၼ် ထမ်းၸႂ်ႁူႉၼႃႇ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ပေႃးႁဝ်းမီးဢင်ႇၵႃႇလၵ်ႉၶၼႃႇ လွင်ႈတၢင်းႁၼ်မၢၼ်ႇမႅၼ်ႈၼႆ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ၸိူင်ႉၼႆၵေႃႈ ဢမ်ႇသင်ႇထုၵ်ႇၵေႃႈ တေပႃးႁဝ်းယူႇ။ ႁဝ်းတေလႆႈၸိူဝ်ႉလႆႈၽၼ်းမၼ်းယူႇၼင်ႇၵဝ်ႇ။ ႁဝ်းယူႇတီႈလႂ် သဝ်းတီႈလႂ် ယူႇတီႈႁိူၼ်း ယူႇတီႈဝတ်ႉ ယူႇတီႈလႂ်သေဢမ်ႇဝႃႈ ယႃႇပေႁဝ်းလိုမ်းသွင်တူဝ်ၼႆႉ။ တုၵ်ႉၶ ပေႃးမၼ်းပေႃႇမႃးယဝ်ႉၵေႃႈ ဢေႃႈ ဢမ်ႇဢုပ်ႇပိူင်ႇလႆႈလူး ဢၼတ်ႉတ။ ပိူၼ်ႈၶႂ်ႈသႄႉ ၶႂ်ႈလႃႇ ၶႂ်ႈၼႄး ၶႂ်ႈပွင်ႉ ၶႂ်ႈထႃႉႁဝ်းၵေႃႈယဝ်ႉ ယႃႇပေၵိုင်ႉၵၢင်ႉၸႂ်လမ်တိူဝ်ႉ။ ထွမ်ႇလီလီၵေႃႈ ဝႆႉမိူၼ်သြႃႇသုမႃးႁဝ်းၵေႃႉၼိုင်ႈ ဢၼ်ပိူၼ်ႈလႆႈထႃႉလႆႈလႃႇလႆႈဝႃႈႁဝ်းၼၼ်ႉ ပေႃးမၼ်းပေႉဝႃႈ ပေႉထႃႉပေႉလႃႇၵေႃႈ ႁိုင်လႃႇတင်းဝၼ်းၼႃႇ။ မၼ်းၶၢမ်ႇလႆႈၼင်ႇၵဝ်ႇ ၼမ်ႉလၢႆးသဵင်ႈၼင်ႇၵဝ်ႇ။ မၼ်းၵေႃႈပေႉလႃႇလႆႈၼင်ႇၵဝ်ႇ ဝူၼ်ႉၸိူင်ႉၼၼ်ၼႆယဝ်ႉဢႃႈ။ ပေႃးပိူၼ်ႈသႄႉပိူၼ်ႈၼႄးႁဝ်းၸိူင်ႉၼၼ် ႁဝ်းဝႆႉၸႂ်မိူၼ်ၼင်ႇ ၶူးသွၼ်ႁဝ်းၵေႃႉၼိုင်ႈ ဝူၼ်ႉၸိူင်ႉၼႆၵေႃႈယဝ်ႉ။ တုၵ်ႉၶဝႃႈၼႆႉ မၼ်းၸႂ်ႈဝႃႈ လွင်ႈဢၼ်မၼ်းၼင်ႈ လွင်ႈဢၼ်ပိူၼ်ႈသႄႉပိူၼ်ႈၼႄးၵေႃႈ မၼ်းပဵၼ်တုၵ်ႉၶလူး ၶွင်ႁဝ်းဢမ်ႇၸိူၵ်ႈၼႃႇ။ ဢၼ်ႁၢင်ႈၸႃႉၵေႃႈ ပဵၼ်တုၵ်ႉၶလူး၊ ဢၼ်မဵၼ်ၵေႃႈ ပဵၼ်တုၵ်ႉၶလူး၊ ဢမ်ႇလီၵိၼ်ၼႆၵေႃႈ ပဵၼ်တုၵ်ႉၶၼႃႇ၊ ဢမ်ႇလီယူႇလီၼုင်ႈ ပဵၼ်တုၵ်ႉၶ၊ ၵဝ်ဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶၼႃႇ။ ပေႃးႁဝ်းယုမ်ႇယမ်ဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ ၵမ်းပေႃးယဝ်ႉ မၼ်းတေႁၢႆပႆ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး။ မၼ်းၶႂ်ႈသႄႉၶႂ်ႈၼႄးၵေႃႈယဝ်ႉ မၼ်းပဵၼ်ဢၼတ်ႉတၵူၺ်း။ ၶႂ်ႈႁၢင်ႈၸႃႉၵေႃႈယဝ်ႉဝႃႈ မၼ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတၵူၺ်း။ မဵၼ်ၵေႃႈယဝ်ႉ ၵမ်းမၼ်းယဝ်ႉ တေႁၢႆၵႂႃႇၼင်ႇၵဝ်ႇ မၼ်းပဵၼ်ဢၼတ်ႉတၵူၺ်း။ ဢမ်ႇလီၵိၼ်ၵေႃႈ ပဵၼ်ႁၢင်ႈၵိၼ်ပိူဝ်ႈလူဝ်ႇယူႇၵူၺ်း။ ၵိၼ်ၶဝ်ႈၵပ်းၵိူဝ်ၵေႃႈ ယင်းလႆႈယူႇ ဝူၼ်ႉၸိူင်ႉၼႆၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်တုၵ်ႉၶ တီႈမၼ်းၽုတ်းပေႃႇမႃး လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ လွင်ႈၸိူၵ်ႈ ၸိူဝ်းၼၼ်ႉၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉ ယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ။ ဢၼ်မၼ်းလႆႈၽွၼ်းတႄႉတႄႉၼၼ်ႉ တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႃႇ ၶိုဝ်းႁဝ်းမေႃယိူၼ်ႉလႆႈ။ ယဝ်ႉၵေႃႈ ႁဝ်းယွမ်းႁပ်ႉဝၢင်းပဵၼ်ဢၼတ်ႉတတီႈတႄႉ။ တုၵ်ႉၶမၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ ဢၼ်ႁဵတ်းႁႂ်ႈႁဝ်းၸႂ်ၵဝ်ႇသဝ်ႈဝဝ်းမွင် ႁဵတ်းႁႂ်ႈႁဝ်းပဵၼ်တေႃးသ ႁဵတ်းႁႂ်ႈႁဝ်းၸႂ်လမ်ၸိူဝ်းၼႆႉ ယႃႇပေႁႂ်ႈမၼ်းမီးလွင်ႈတၢင်းဢၼ်ၼၼ်ႉ။ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ ႁၼ်တုၵ်ႉၶဢဝ်လူး။ တုၵ်ႉၶၼႆႉ မၼ်းၽူႈပွၵ်ႈၵိူတ်ႇၶိုၼ်ႈမႃး ႁဝ်းသမ်ႉၶိုၼ်းတေတွပ်ႇတႅၼ်းၶိုၼ်းၵေႃႈ မၼ်းဢမ်ႇယဝ်ႉ မၼ်းဢမ်ႇပဵၼ်တြႃး။ ပိူၼ်ႈႁႂ်ႈႁဝ်းတုၵ်ႉၶ ႁဝ်းတေႁႂ်ႈပိူၼ်ႈတုၵ်ႉၶထႅင်ႈၵႂႃႇ။ ပိူၼ်ႈႁႂ်ႈႁဝ်းတုၵ်ႉၶပုၼ်ႈၼိုင်ႈ ႁဝ်းတေႁႂ်ႈပိူၼ်ႈတုၵ်ႉၶႁႃႈပုၼ်ႈၵႂႃႇ။ ပိူၼ်ႈႁႂ်ႈႁဝ်းလႆႈႁႆႈလႆႈႁွင်ႉပုၼ်ႈၼိုင်ႈ ႁဝ်းတေႁႂ်ႈပိူၼ်ႈလႆႈႁႆႈလႆႈႁွင်ႉ 10 ပုၼ်ႈၵႂႃႇ။ ဢၼ်ၼႆႉၼႆႉ မၼ်းၶိုၼ်းပဵၼ်တွပ်ႇတႅၼ်းၵၼ်ၼႆႉ မၼ်းဢမ်ႇလီဝႃႈ။ ၽႂ်ၶႂ်ႈဝႃႈသင်မႃးၵေႃႈ ႁဝ်းၵေႃႈ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ဢၼတ်ႉတ ၵမ်းပေႃးယဝ်ႉ မၼ်းတေႁၢႆၵႂႃႇ။ ဝူၼ်ႉၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆႉ ၼႆႉပွင်ႇဝႃႈ ႁဝ်းပဵၼ်လွင်ႈ ႁဝ်းပဵၼ်ၸိူဝ်ႉပဵၼ်ၽၼ်း ႁဝ်းၵေႃႈတေလႆႈၵႂႃႇၸွမ်းၽြႃးပဵၼ်ၸဝ်ႈၵေႃးတမႁဝ်းၼင်ႇၵဝ်ႇ။ ၶွင်ဝႃႈမၼ်းၶိုၼ်ႈထႅင်ႈၶိုင်ႈလူး။ မိူဝ်ႈပူၼ်ႉမႃးတႄႉၵေႃႈ မၼ်းၵေႃႈ ၼႂ်းၶိုင်ႈၼိုင်ႈၵေႃႈ မၼ်းၵေႃႈၵႂႃႇထႅင်ႈႁိမ်းၶိုင်ႈယဝ်ႉဝႃႈ။ သႃႇသၼႃႇမၼ်းပူၼ်ႉမႃးၶိုင်ႈယဝ်ႉလူး ဢၼ်ပူၼ်ႉၵႂႃႇ ၼႂ်း 50 ၼႆႉ ၵႂႃႇၸွမ်းၽြႃးပဵၼ်ၸဝ်ႈ ၵိုတ်းထႅင်ႈ 50။ သႃႇသၼႃႇပူၼ်ႉမႃး 2500 ၼႆႉ ၵႂႃႇဢဝ်ဝႃႈ 25 ၵိုတ်း 25 မိူဝ်ႈလဵဝ်ၼႆႉ တေႃႇၼႆႉထိုင် 5000 ၼႆႉ မၼ်းတေၵိုတ်းထႅင်ႈ 25။ ဢမ်ႇသင်ႇထုၵ်ႇၵေႃႈ တေၺႃးႁဝ်းယူႇ ပဵၼ်ႁဝ်းယူႇၵေႃႈ ဢမ်ႇၸၢင်ႈဝႃႈ။ ပေႃးႁဵတ်းၵၢၼ်ဝိပသ်သၼႃႇ ႁဵတ်းၸွမ်းသဵၼ်ႈတၢင်းၵႂၢမ်းသွၼ်ၶွင်ပုတ်ႉထၼႆႉၵေႃႈ ႁဝ်းၵေႃႈတေလႆႈမီးသုၼ်ႇလႆႈသုၼ်ႇပဵၼ်ယူႇ ဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။